တြႃးထမ်း ဢတ်ႉတလႄႈ ဢၼတ်ႉတ ႁေႃးဝႆႉမိူဝ်ႈဝၼ်းထီႉ 16 လိူၼ် 8 ပီ 2017။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်း ဢၼ်တေႃႇဢရိယႃႇၸဝ်ႈၶဝ် ၵူႈၵေႃႉၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆ ဢွၼ်တၢင်းသုတ်း ႁႂ်ႈၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ပူၼ်ႉ ယဝ်ႉၵေႃႈ ယႃႇပေယၢၼ်းယွၼ်ႇပူၼ်ႉ။ ပေႃးႁဝ်းယၢၼ်းယွၼ်ႇပူၼ်ႉၼႆ ၸၢင်ႈလပ်းငဝ်ႁဝ်းၼွၼ်းၼႆ ပဵၼ်ထိၼမိတ်ႉထၶဝ်ႈ။ ပေႃးဢမ်ႇၸႂ်ႈၵေႃႈ ၵမ်းယိုတ်ႈၵမ်းငေႃး ၵမ်းယိုတ်ႈၵမ်းငေႃးၼႆ မၼ်းတေႁဵတ်းႁႂ်ႈႁဝ်းၵူၼ်ႉ ႁဵတ်းႁႂ်ႈႁဝ်းၶၢၼ်ႉလႆႈ။ ၵမ်းၼႆႉ ပေႃးၶဵင်ပူၼ်ႉၼႆ ၸၢင်ႈၵႆႉသၼ်ႇ ၵႆႉႁွင်ႉ ၵႆႉႁႆႈလႆႈ။ ၸွင်ႇတေဝႃႈ ဝႆႉတူဝ်သိုဝ်ႈသိုဝ်ႈ ယႃႇပေယၢၼ်းပူၼ်ႉ ယႃႇပေၶဵင်ပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူပိင်ႇၺႃႇ ထွမ်ႇတွင်းဝူၼ်ႉၵမ်။ ပေႃးယဝ်ႉၵေႃႈ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ဢၼ်ဝႃႈၸႂ်ႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ မၼ်းပေႃႇၵိူတ်ႇၶိုၼ်ႈမႃးၼႆ မၼ်းတေသူင်ႇမႃးတီႈမၼေႃးဝိၺၢၼ်ႇ မၼ်းတေသူင်ႇမႃးတီႈဢၼ်ၸႂ်ႁူႉၼၼ်ႉၼႃႇ။ ဢၼ်လႂ်သေဢၼ်ဢၼ်ၼႆၵေႃႈ မၼ်းတေသူင်ႇမႃးတီႈၸႂ်ဢၼ်ႁဝ်းႁူႉ ၵူႈၸိူဝ်ႉၵူႈလွင်ႈ။ မိူၼ်ၼင်ႇသဵင်ၼႆၵေႃႈ ပေႃးႁဝ်းလႆႈယိၼ်းသဵင်ယဝ်ႉၼႆ မၼ်းတေသူင်ႇမႃးတီႈၸႂ်ႁူႉ။ ႁဝ်းလႆႈႁၼ်ႁၢင်ႈယဝ်ႉၼႆ မၼ်းၵေႃႈတေသူင်ႇမႃးတီႈၸႂ်ႁူႉ။ ႁဝ်းလႆႈဢၢႆယၢင်ႇၵေႃႈလီၼႆ မၼ်းတေသူင်ႇမႃးတီႈဢၼ်ၸႂ်ႁဝ်းႁူႉ။ ႁဝ်းလႆႈဢရသႃႇယၢင်ႇၼႆၵေႃႈ မၼ်းတေသူင်ႇမႃးတီႈၸႂ်တီႈဢၼ်ႁဝ်းႁူႉ။ မိူၼ်ၼင်ႇတူဝ်ႁဝ်းၵေႃႈမိူၼ်ၵၼ်ၼႃႇ၊ မၼ်းၵတ်း မၼ်းၼၢဝ် မၼ်းႁွၼ်ႉ မၼ်းမႆႈၼႆၵေႃႈ မၼ်းတေသူင်ႇမႃးတီႈၸႂ်ႁူႉ။ ၸႂ်ၼႆႉ မၼ်းတေပဵၼ်ၵေႃႉႁူႉမူတ်းမူတ်း၊ ပဵၼ်ၵေႃႉႁူႉမူတ်းမူတ်း။ ၸွင်ႇတေဝႃႈ ႁဝ်းလူဝ်ႇမီးမၢၵ်ႇတႃ သမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈ၊ မၢၵ်ႇတႃ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈ၊ ႁၼ်ဢၼ်တႄႉ ဝူၼ်ႉဢၼ်တႄႉ။ ၵွပ်ႈပိူဝ်ႈဝႃႈ ႁဝ်းမႃးၼင်ႈဝိပသ်သၼႃႇၵမ်ႇမထၢၼ်း ၼႂ်းဢၼတ်ႉတၼႆႉၼႆ ၵွပ်ႈပိူဝ်ႈဝႃႈ လူဝ်ႇၵွၵ်းဢွၵ်ႇတိတ်ႉထိၼႆႉ တၢင်းႁၼ်ၼႆႉဝႃႈ။ ပေႃးဝႃႈမႃးပွင်ၵပ်း မိတ်ႉသႃႇၼႆႉၵေႃႈ ႁွင်ႉဝႃႈ မိတ်ႉသႃႇတိတ်ႉထိ။ မိတ်ႉသႃႇတိတ်ႉထိၼၼ်ႉ မၼ်းပဵၼ်တၢင်းႁၼ်ၽိတ်း။ ၵမ်းၼႆႉ သမ်ႉလူဝ်ႇမႃးၵွၵ်းဢွၵ်ႇ တၢင်းဝူၼ်ႉၽိတ်း ႁွင်ႉဝႃႈ မိတ်ႉသႃႇသင်ႇၵပ်ႉပ ဝူၼ်ႉၽိတ်း။ ပေႃးႁၼ်ဢၼ်ၽိတ်းၼႆ မၼ်းၵေႃႈတေဝူၼ်ႉဢၼ်ၽိတ်းတိၵ်းတိၵ်း။ ၸွင်ႇတေဝႃႈ သမ်ႇမႃႇတိတ်ႉထိၼႆႉ တႃႇတေၵွၵ်းဢွၵ်ႇ မိတ်ႉသႃႇတိတ်ႉထိ ဢၼ်ႁၼ်ၽိတ်း။ သမ်ႇမႃႇသင်ႇၵပ်ႉပၼၼ်ႉ သမ်ႉတေၵွၵ်းဢွၵ်ႇတီႈ မိတ်ႉသႃႇသင်ႇၵပ်ႉပ တီႈဢၼ်ႁဝ်းဝူၼ်ႉၽိတ်း။ တီႈတႄႉတႄႉ မၼ်းပဵၼ်ထမ်းသွင်တူဝ်။ တီႈမိူၼ်ၼင်ႇႁဝ်းႁႃးမႃးပတိပတ်ႉၵၼ်ၼႆၵေႃႈ မၼ်းလူဝ်ႇၵွၵ်းဢွၵ်ႇ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ၊ မၼ်းလူဝ်ႇၵွႆပႅတ်ႈသွင်တူဝ်ၼႆ။ ဢတ်ႉတတိတ်ႉထိ ယုမ်ႇယမ်ဝႃႈပဵၼ်တူဝ်ၵဝ်ၶွင်ၵဝ်ၼၼ်ႉၼႃႇ၊ ဢၼ်ၼႆႉႁွင်ႉဝႃႈ ဢတ်ႉတတိတ်ႉထိ၊ ႁွင်ႉဝႃႈ ဢတ်ႉတၵဝ်ၼၼ်ႉၼႃႇ။ တေလႆႈသပ်းလႅင်း ၵပ်းၵၢႆႇလူၺ်ႈ ဢတ်ႉတ လႄႈ ဢၼတ်ႉတ ႁႂ်ႈပေႃးပွင်ႇၸႂ် ၸႅင်ႈလႅင်းလီ၊ ႁႂ်ႈပေႃးႁူႉၸၵ်းဝႃႈ ဢၼတ်ႉတပဵၼ်ၼင်ႇႁိုဝ် ဢတ်ႉတပဵၼ်ၼင်ႇႁိုဝ်ၼႆ ႁႂ်ႈႁဝ်းႁူႉပွင်ႇ ႁဝ်းၸင်ႇတေဢဝ်မၼ်းငၢႆႈ။ ႁဝ်းဢမ်ႇႁူႉ ႁဝ်းဢမ်ႇပွင်ႇၼႆၵေႃႈ ႁဝ်းတေဢဝ်ယၢပ်ႇ။ ၸွင်ႇတေဝႃႈ တႃႇတေပိတ်း ဢပႃႇယသိၽုမ်ႇမိ ဢၼ်ႁွင်ႉဝႃႈ မႄႈၼမ်ႉလူင်သီႇမေႃႈၼၼ်ႉ ပေႃးတေဝႃႈတႄႉ ၼႃးလၢႆးလူင်သီႇမေႃႈ ၼႃးလၢႆး ဢၼ်မိူင်းၼႃးလူၵ်ႈ ၼႃးလၢႆး တီႈဢၼ်တၢမ်ႇသုတ်းၼၼ်ႉ ဢၼ်ၼၼ်ႉၵေႃႈ ပဵၼ်ၼႃးလၢႆးၼိုင်ႈမေႃႈ။ ၼႃးလၢႆးမေႃႈထူၼ်ႈသွင်ၼၼ်ႉ ပဵၼ်ၼႃးလၢႆး ဢသုရၵၢႆႇ။ ဢသုရၵၢႆႇၼၼ်ႉ တူဝ်ပဵၼ်ၵူၼ်း ႁူဝ်ပဵၼ်ၵႂၢႆး ႁူဝ်ပဵၼ်ၵႆႇ ႁူဝ်ပဵၼ်မူ ႁူဝ်ပဵၼ်ဝူဝ်း ပဵၼ်သိူဝ် တူဝ်မၼ်းပဵၼ်ၵူၼ်း ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢသုရၵၢႆႇ။ ပဵတ်ႉတႃႇ ၼိုင်ႈ မႄႈၼမ်ႉ ၼႃးလၢႆးၼိုင်ႈမေႃႈ ပဵၼ်ၼႃးလၢႆးၼၼ်ႉ၊ သွင် မႄႈၼမ်ႉ ဢသုရၵၢႆႇ၊ သၢမ် မႄႈၼမ်ႉပဵတ်ႉတႃႇ။ ပဵတ်ႉတႃႇၼႆႉ မၼ်းတေယူႇၸွမ်းဝတ်ႉၸွမ်းဝႃး ယူႇၸွမ်းထိူၼ်ႇၸွမ်းပႃႇ ပဵတ်ႉတႃႇၼႆႉ။ မၢင်ပွၵ်ႈ ယူႇၸွမ်းထိူၼ်ႇ ယူႇၸွမ်းဝတ်ႉၸွမ်းဝႃးၼႆႉ မိူၼ်တီႈၸဝ်ႈၵႆႉဝႃႈသေႇသေႇ တွင်ႉတၢၼ်ႇယေးၶဝ်ႈ သူပ်းမိူၼ်ႁူးၶဵမ်ၼႆႉ ၵေႃႈသမ်ႉသူပ်းမိူၼ်ပဵတ်ႈ မိူၼ်ယေးၶဝ်ႈ တွင်ႉသမ်ႉမိူၼ်ၶဵမ်ၼႆႉ ႁွင်ႉဝႃႈပဵတ်ႉတႃႇ။ မၼ်းႁႃၵိၼ်ၼမ်ႉမုၵ်ႈ ၼမ်ႉလၢႆး ၼမ်ႉတိူဝ်ႇ ၼမ်ႉႁူၺ်ႈ ၼမ်ႉဝူၺ်ႈ ၼမ်ႉယဵဝ်ႈ ၼမ်ႉၸႃႉ ၼမ်ႉဝူၺ်ႇ ၵိၼ်ၶဝ်ႈၵိၼ်သင်ၵေႃႈၵိၼ်လႆႈ။ မၼ်းမီးၼမ်ၼႃႇ ပေႃးတေဝႃႈတႄႉ ႁဝ်းဝႃႈ ဢၼ်ၼၼ်ႉပဵၼ်မေႃႈထူၼ်ႈသၢမ်။ ယဝ်ႉၵေႃႈ မေႃႈထူၼ်ႈသီႇၼၼ်ႉ ႁွင်ႉဝႃႈ သတ်ႉတရိတ်ႉသၢၼ်ႇ တင်ႈတႄႇမူတ်ႉ တင်ႈတႄႇပူၵ်ႇ မူတ်ႉ ပူၵ်ႇ မႅင်း ၸႃႉၵႂႃႇ သတ်ႉတဝႃႇ တင်းမူတ်းတင်းသဵင်ႈ တူဝ်မီးပိၵ်ႇ တူဝ်မီးသွင်တိၼ် တူဝ်ဢမ်ႇမီးတိၼ် ပဵၼ်ငူး ပဵၼ်သႆႈလိူၼ်ၸိူဝ်းၼႆႉ ပဵၼ်ၶီႈလိူၼ်ၸိူဝ်းၼႆႉ တူဝ်မီးၶႃၼမ်ၼမ် တူဝ်မီးၶႃသွင်ဢၼ် တူဝ်မီးၶႃသီႇဢၼ် တူဝ်မီးၶႃလၢႆလၢႆဢၼ်ၼႆႉ ပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇမူတ်ႉ ပူၵ်ႇ မူင်ႈ မႅင်းၼႆႉ တေႃႇထိုင် ပေႃးၵႂႃႇထိုင်တူဝ်ၸၢင်ႉ ဢၼ်ၼႆႉ ပိူၼ်ႈႁွင်ႉဝႃႈ သတ်ႉတရိတ်ႉသၢၼ်ႇ မူတ်းမူတ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ မေႃႈၼႃးလၢႆးလူင်သီႇမေႃႈၼႆႉ။ ဢၼ်ၼႆႉ ႁဝ်းမႃးႁႃတၢင်းဢွၵ်ႇပူၼ်ႉမၼ်းၼႃႇ။ ၵွပ်ႈပိူဝ်ႈဝႃႈ ႁိူၼ်းတႄႉဝၢၼ်ႈတႄႉၶွင်ႁဝ်းၼႆႉ မၼ်းၵႂႃႇတၢင်းတႂ်ႈတိၵ်းတိၵ်း လီၵူဝ်ၼႃႇ။ ႁိူၼ်းတႄႉဝၢၼ်ႈတႄႉႁဝ်းၼႆႉ မၼ်းၵႂႃႇတၢင်းတႂ်ႈတိၵ်းတိၵ်းဢႃႈ။ မၼ်းဝႆးၼႃႇ ၸႂ်တႃႇတေတူၵ်းၵႂႃႇတၢင်းတႂ်ႈၼႆႉ။ ၸွင်ႇတေဝႃႈ ပေႃးႁဝ်းၵွႆပႅတ်ႈ ဢတ်ႉတတိတ်ႉထိ ဢၼ်ယုမ်ႇယမ်ဝႃႈပဵၼ်ၵဝ်ၼၼ်ႉ ယဝ်ႉၵေႃႈ ၵွႆပႅတ်ႈ ဝိၸိၵိတ်ႉသႃႇ ယုမ်ႇၽိတ်းဝႃႈ မီးၵဝ် ယုမ်ႇၽိတ်းဝႃႈ ၽြႃးပဵၼ်ၸဝ်ႈၼႆႉ မီးတႄႉ ဢမ်ႇမီးတႄႉ၊ ၵႂၢမ်းသင်ႇသွၼ်မၼ်းၸဝ်ႈၼႆႉ သွၼ်ၼႆႉ ၸႂ်ႈတႄႉ ဢမ်ႇၸႂ်ႈတႄႉ၊ ဢရိယႃႇသင်ႇၶႃႇၶဝ်ၸဝ်ႈ မိူၼ်ၼင်ႇ သေႃးတႃႇပၢၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼႆႉ မီးတႄႉ ဢမ်ႇမီးတႄႉၼႆႉ ဢၼ်ၼႆႉ ႁဝ်းလူဝ်ႇၵွႆပႅတ်ႈသွင်တူဝ်ၼႆႉ။ ပေႃးၵွႆပႅတ်ႈသွင်တူဝ်ၵေႃႈ ဢပႃႇယသိၽုမ်ႇမိၼႆႉ မၼ်းတေပိတ်းပႅတ်ႈၵမ်းလဵဝ်။ ဢၼ်ဝႃႈ မေႃႈၼႃးလၢႆးသီႇမေႃႈၼႆႉ ႁဝ်းၶႂ်ႈယွၼ်း ၵႂႃႇၵိူတ်ႇၵေႃႈ ဢမ်ႇယွၼ်းၼႆႉ ႁဝ်းယွၼ်းလွတ်ႈၼႆၵေႃႈ မၼ်းတိုၼ်းလွတ်ႈၵႂႃႇႁင်းၵူၺ်းမၼ်း။ ပေႃးႁဝ်းဢမ်ႇႁူႉၸၵ်းၼႆ ႁဝ်းဢမ်ႇႁူႉၸၵ်း ဢတ်ႉတလႄႈ ဝိၸိၵိတ်ႉသႃႇၼႆႉ ႁဝ်းယွၼ်းလွတ်ႈၵေႃႈလွတ်ႈဢႃႈ ႁဝ်းဢမ်ႇလွတ်ႈလႆႈ ႁဝ်းတိုၼ်းတေတူၵ်းၵႂႃႇတၢင်းတႂ်ႈတိၵ်းတိၵ်းဢႃႈ။ ၸွင်ႇတေဝႃႈ ႁႂ်ႈမႃးပွင်ႇၸႂ် ၵဵဝ်ႇၵပ်း ၵပ်းၵၢႆႇလူၺ်ႈ ဢတ်ႉတလႄႈ ဢၼတ်ႉတၼႆႉ။ ၵွပ်ႈပိူဝ်ႈဝႃႈ သမ်ႇမႃႇတိတ်ႉထိၼႆႉ မၼ်းတေၶႃႈပႅတ်ႈ ဝိၸိၵိတ်ႉသႃႇ တၢင်းႁၼ်ၽိတ်း။ ပေႃးႁၼ်မၢၼ်ႇမႅၼ်ႈယဝ်ႉၵေႃႈ မၼ်းတေၶႃႈပႅတ်ႈ ဢၼ်တေဢမ်ႇႁၼ်မၢၼ်ႇမႅၼ်ႈ။ ဢၼ်တေႁွင်ႉဝႃႈ သမ်ႇမႃႇတိတ်ႉထိ ႁၼ်မႅၼ်ႈ ႁၼ်ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ။ ၵမ်းၼႆႉ သမ်ႇမႃႇသင်ႇၵပ်ႉပၼၼ်ႉ ဢၼ်တေဝူၼ်ႉဝႃႈပဵၼ်ဢၼတ်ႉတ ဢၼတ်ႉတၼၼ်ႉ ဢၼ်ၼၼ်ႉ မၼ်းသမ်ႉတေၵွႆၶႃႈပႅတ်ႈ ဢတ်ႉတတိတ်ႉထိ ဢၼ်ယုမ်ႇယမ်ဝႃႈပဵၼ်ၵဝ်ၼႆႉ။ မၼ်းမီးၶွင်ၵူႈၵၼ်ၼႃႇ။ ယူႇလၢႆလႄႈ မၼ်းလူဝ်ႇလႆႈမီးသွင်တူဝ် ႁၼ်ထုၵ်ႇဝူၼ်ႉထုၵ်ႇ ႁၼ်ထုၵ်ႇဝူၼ်ႉထုၵ်ႇ။ ႁၼ်တႄႉဝူၼ်ႉတႄႉ ႁၼ်ဢၼ်ၸႂ်ႈဝူၼ်ႉဢၼ်ၸႂ်ႈၼႆၵေႃႈ တေလႆႈမႃးဢၼ်တႄႉ ဢၼ်ၸႂ်ႈ ဢၼ်ထုၵ်ႇ ဢၼ်မႅၼ်ႈ။ ဢတ်ႉတ ဢၼ်ဝႃႈၼၼ်ႉ မၼ်းပဵၼ်ၼင်ႇႁိုဝ်ဝႆႉလႃႇၼႆ ပေႃးတေဝႃႈ ႁဝ်းဝႃႈ ၵပ်းၵၢႆႇလူၺ်ႈဢတ်ႉတတၢင်းၼွၵ်ႈၵွၼ်ႇ၊ ဢတ်ႉတလုၵ်ႈ ဢတ်ႉတပီႈ ဢတ်ႉတၼွင်ႉ ဢတ်ႉတၽူဝ် ဢတ်ႉတမေး ဢတ်ႉတႁေႃ ဢတ်ႉတႁိူၼ်း ဢတ်ႉတငိုၼ်းၶမ်း ဢုတ်ႉၸႃႇငိုၼ်းၶမ်း ဢတ်ႉတသူၼ် ဢတ်ႉတႁႆႈ ဢတ်ႉတၼႃး ဢတ်ႉတတူၼ်ႈမႆႉတူၼ်ႈတွၵ်ႇ ဢၼ်တီႈႁဝ်းပုၵ်ႇဝႆႉ ၶွင်တီႈဢၼ်ႁဝ်းၸိူၵ်ႈဝႆႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢတ်ႉတမၼ်းမူတ်းဢႃႈ။ ႁဵတ်းသင်ဝႃႈပဵၼ်ဢတ်ႉတလႃႇၼႆ မိူၼ်ၼင်ႇႁဝ်းမီးလုၵ်ႈဝႆႉ ၵမ်းၼႆႉယူႇယူႇ လုၵ်ႈႁဝ်းပဵၼ်ၵူၼ်းလိူဝ်ၵမ်းယူႇ ပဵၼ်ၵူၼ်းထွမ်ႇၵမ်း ႁႃၵႂႃႇၽိတ်းပိူၼ်ႈတၢင်းၼႆႉတၢင်းၼၼ်ႉၼႆ။ ၵမ်းၼႆႉ ပေႃးပိူၼ်ႈမႃးပေႃႉမႃးတီလုၵ်ႈႁဝ်းယဝ်ႉ ႁဵတ်းႁႂ်ႈလုၵ်ႈႁဝ်းမၢတ်ႇၸဵပ်း ၶိုၼ်ႈသီႇယုင်ႇၵေႃႈလီ ၶႃႁၵ်းၵေႃႈလီ မိုဝ်းႁၵ်းၵေႃႈလီၼႆ ႁဝ်းၵေႃႈတေၸႂ်လမ်ဢႃႈ။ ၵွပ်ႈပိူဝ်ႈႁဝ်းယုမ်ႇယမ်မႃးပဵၼ်လုၵ်ႈၵဝ်ဢႃႈ မိူဝ်ႈမႃးပေႃႉ မိူဝ်ႈမႃးဝုပ်ႉ မိူဝ်ႈမႃးတီယင် ဢၼ်ၼႆႉပွင်ႇဝႃႈႁဝ်းဝႃႈပဵၼ်လုၵ်ႈၵဝ်။ ဢၼ်ၼႆႉတုၵ်ႉၶၵေႃႈပိူဝ်ႈလုၵ်ႈ ပဵၼ်ဢတ်ႉတလုၵ်ႈ ယုမ်ႇယမ်မႃးပဵၼ်လုၵ်ႈၵဝ်ၼႆ ဢၼ်ၼႆႉဢတ်ႉတ။ မိူၼ်ၼင်ႇၽူဝ်ႁဝ်းၼႆၵေႃႈမိူၼ်ၵၼ်ဢႃႈ။ ပေႃးပိူၼ်ႈမႃးယႃႉမႃးၵဝ်းႁႃႉ ၽူဝ်ႁဝ်းၵႂႃႇၽိတ်းၵႂႃႇသင်ပိူၼ်ႈမႃးၼႆ ဢၼ်ၽိတ်းဢၼ်ထုၵ်ႇၼႆႉ ႁဝ်းဢမ်ႇဝူၼ်ႉယဝ်ႉဢႃႈ။ ႁဝ်းတေဢဝ်ၽူဝ်ႁဝ်းပဵၼ်ယႂ်ႇ မိူၼ်ဝႃႈပဵၼ်ၽူဝ်ၵဝ်လူးၼႆ။ ဢၼ်ၽူဝ်ႁဝ်းၽိတ်းၼႆႉ ႁဝ်းဢမ်ႇဝူၼ်ႉယဝ်ႉ၊ ႁဝ်းတေဢဝ်ဝႃႈ ၵွပ်ႈပိူဝ်ႈဝႃႈပဵၼ်ၽူဝ်ၵဝ်ဢႃႈ ၵဝ်ၵေႃႈလူဝ်ႇလႆႈၸွႆႈ ၵဝ်ၵေႃႈလူဝ်ႇလႆႈတူၺ်းၼႆ။ ဢၼ်ၼႆႉႁွင်ႉဝႃႈ ဢတ်ႉတၽူဝ်ၼႆ။ ၵမ်းၼႆႉ ဢတ်ႉတသူၼ် ဢတ်ႉတၼႃးၼႆႉ မိူၼ်ၼင်ႇသူၼ်ႁဝ်း ႁဝ်းပုၵ်ႇၶဝ်ႈၶႄႇဢႃႈ ပုၵ်ႇထူဝ်ႇၼဝ်ႈဢႃႈ ပုၵ်ႇသင်သေဢၼ် ဢၼ်တီႈမၼ်းၵိၼ်လႆႈၼၼ်ႉ ၵမ်းၼႆႉ ပိူၼ်ႈသမ်ႉမႃးလၵ်ႉ ပိူၼ်ႈသမ်ႉမႃးလၵ်ႉဝိတ်း ဝူဝ်းၵႂၢႆးသမ်ႉၶဝ်ႈသူၼ် ႁဝ်းၵေႃႈပွင်ႇၸႂ်လမ် ၵွပ်ႈပိူဝ်ႈဝႃႈႁဵတ်းသင် ဝူဝ်းသူဢမ်ႇမတ်ႉ ၵႂၢႆးသူဢမ်ႇမတ်ႉ မၢင်ပွၵ်ႈပွၵ်ႈၼႆႉ ႁဝ်းၸၢင်ႈၵႂႃႇမႆၵိၼ်ပိူၼ်ႈထႅင်ႈဢႃႈ။ ၵွပ်ႈပိူဝ်ႈႁဝ်းယုမ်ႇယမ်မႃးပဵၼ်သူၼ်ၵဝ်ဢႃႈ။ ႁဝ်းယုမ်ႇယမ်မႃးပဵၼ်သူၼ်ၵဝ်။ မိူၼ်ၼင်ႇပိူၼ်ႈမႃးလၵ်ႉၼႆၵေႃႈ ပေႃးႁဝ်းႁၼ်ၵေႃႈ ႁဝ်းတေမႆ၊ ပေႃးႁဝ်းဢမ်ႇမႆၼႆၵေႃႈ ႁဝ်းတေလႃႇ။ ၵူၼ်းၵေႃႉလႂ်မႃးလၵ်ႉၽၵ်းလၵ်ႉယိူဝ်ႈ မႃးလၵ်ႉသင် သူမီးမိုဝ်းမီးတိၼ်ၵေႃႈ သူဢမ်ႇမေႃႁဵတ်းဢႃႈ၊ ႁဵတ်းသင်သူမႃးလၵ်ႉမႃးလိူတ်ႈၼႆ။ မိူၼ်ၼင်ႇပိူၼ်ႈမႃးယဵပ်ႇ ပိူၼ်ႈမႃးယဵပ်ႇမႃးတိူဝ်ႉသႂ်ႇ ပိူၼ်ႈမႃးယဵပ်ႇမႃးတိူဝ်ႉသႂ်ႇသူၼ်ႁဝ်း ပဵၼ်ႁွႆးၶႃၼႆၵေႃႈ ယဵပ်ႇ တူၼ်ႈၽၵ်းတူၼ်ႈယိူဝ်ႈႁဝ်း ႁၵ်းၵႂႃႇၼိုင်ႈတူၼ်ႈသွင်တူၼ်ႈၼႆၵေႃႈ ႁဝ်းၵေႃႈယင်းၸဵပ်းၸႂ်။ ၵွပ်ႈပိူဝ်ႈႁဝ်းယုမ်ႇယမ်မႃးပဵၼ်သူၼ်ၵဝ် ၵဝ်ႁဵတ်းၵဝ်ပုၵ်ႇ ဢၼ်ၼႆႉပဵၼ်ဢတ်ႉတသူၼ်။ မိူၼ်တင်းဢွၼ်တၢင်းမိူဝ်ႈၵွၼ်ႇၼႆႉ ယၢမ်ႈမီး တၢင်းပုၼ်ႉ တၢင်းမိူင်း တၢင်းသိပ်းသွင်ပၼ်းၼႃး ပဵၼ်ပီႈၼွင်ႉလွႆ မိူဝ်ႈၵူႈပွၵ်ႈပွၵ်ႈၼႆႉ ပေႃးၵႂႃႇယဵပ်ႇ ၵႂႃႇလၵ်ႉၵၼ်ဢိတ်းၼိုင်ႈၵေႃႈဢမ်ႇလႆႈ၊ ပေႃးႁၼ်ႁွႆးတိၼ်ၼႆၵေႃႈ ႁဵတ်းႁၢင်ႈၵၼ်ၼေႃႈ၊ ပွႆႇဢတၢတ်ႈပၼ်ၵၼ် ၸိူင်ႉၼႆမီးဢႃႈ တီႈပုၼ်ႉ တီႈပုၼ်ႉ။ မိူဝ်ႈလဵဝ်တႄႉ မၼ်းၵေႃႈဢမ်ႇမီးယဝ်ႉဢႃႈ၊ ပွႆႇဢတၢတ်ႈပၼ်ၵၼ် ႁဵတ်းႁၢင်ႈၵၼ်ဢႃႈ။ မၢၵ်ႇၽိၵ်ႉၼိုင်ႈႁူၺ်ႇၵေႃႈ ယင်းဢမ်ႇလႆႈ။ ဢတၢတ်ႈၼႆႉ လီၵူဝ်ဝႃႈ တၢၼ်ႇၼၼ်ႉတၢၼ်ႇလဵဝ်၊ မၢၵ်ႇၽိၵ်ႉၼိုင်ႈႁူၺ်ႇၵေႃႈ ဢဝ်ၵၼ်တၢႆဢႃႈ။ ၵူႈပွၵ်ႈပွၵ်ႈၼႆႉ လီၵူဝ်ၼႃႇ။ ဢၼ်ၼႆႉႁွင်ႉဝႃႈ ဢတ်ႉတသူၼ် ဢတ်ႉတမၢၵ်ႇၽိၵ်ႉ ဢတ်ႉတၽၵ်း။ ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ ပဵၼ်ၽၵ်းၵဝ် ၽိၵ်ႉၵဝ်၊ မၢင်ပွၵ်ႈၵေႃႈ ဝူၼ်ႉမိူဝ်ႈလႂ်ၵေႃႈ ၸႂ်လမ်မိူဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ယုမ်ႇယမ်ဝႃႈ ပဵၼ်သူၼ်ၵဝ် ၵဝ်ႁဵတ်းဝႆႉ။ မိူၼ်ၼင်ႇငိုၼ်းၶမ်းႁဝ်း ပေႃးႁဝ်းပၼ်ပိူၼ်ႈယိမ်ပိူၼ်ႈၵူႈၵႂႃႇယဝ်ႉ ပိူၼ်ႈသမ်ႉဢမ်ႇသၢႆႈမိူၼ်ၸႂ် သမ်ႉၼိုင်ႈယူႇ သမ်ႉၼိုင်ႈယွမ်းယူႇတိၵ်းတိၵ်းၼႆ ၸႂ်ဢမ်ႇလီဢႃႈ။ ၵၢၼ်ၵဵပ်းဝႆႉပဵၼ်သႅၼ် လဵဝ်ယူႇယူႇ ၸူၵ်းၸၢႆႇတၢင်းၼႆႉတၢင်းၼၼ်ႈ ဢိတ်းဢိတ်းဢွတ်းဢွတ်းၼႆၵေႃႈ ၸႂ်ဢမ်ႇလီဢႃႈ။ ဢတ်ႉတငိုၼ်းၶမ်းၼႆႉ မိူၼ်ၼင်ႇဢတ်ႉတၶမ်းၵေႃႈမိူၼ်ၵၼ်ၼႃႇ။ မိူၼ်ၼင်ႇႁဝ်းယၢမ်ႈႁွႆႈယၢမ်ႈသင်ၵၼ်ၼႆႉ ပေႃးႁဝ်းဢမ်ႇမီးငိုၼ်းမႃး ႁဝ်းၵႂႃႇပွင်ႇဝႆႉတီႈပိူၼ်ႈ ႁဝ်းသမ်ႉဢမ်ႇလႆႈႁွႆႈၼႆၵေႃႈ ၸႂ်ႁဝ်းတိတ်းဝႆႉ။ မိူၼ်ၼင်ႇႁဝ်းႁွႆႈယူႇၼႆၵေႃႈ ပေႃးဢၶိင်ႇမိူဝ်ႈႁဝ်းမႃးလၢင်ႉၼႃႈ မိူဝ်ႈႁဝ်းဢွၵ်ႇတႃႈပႆတၢင်း ႁဝ်းလိုမ်းမႃးၼႆ ႁဝ်းယင်းမႃးယၢပ်ႇတူၺ်းၶေႃးႁဝ်း ၵူဝ်မၼ်းတူၵ်း ၼၼ်ႉဢတ်ႉတၶမ်း။ တွၼ်ႈၼၼ်ႉ ဢတ်ႉတၶႅပ်းတိၼ် ဢတ်ႉတသိူဝ်ႈၽႃႈၼႆႉ မၼ်းပဵၼ်ဢတ်ႉတမူတ်းမူတ်းဢႃႈ။ ၵွပ်ႈပိူဝ်ႈဝႃႈ ယုမ်ႇယမ်မႃးပဵၼ်ၶွင်ၵဝ်ႇၵႂႃႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉႁွင်ႉဝႃႈ ဢတ်ႉတတၢင်းၼွၵ်ႈ။ ၵမ်းၼႆႉ ႁဝ်းသမ်ႉမႃးဝူၼ်ႉ ယႃႇပေဝူၼ်ႉဢွၼ်တၢင်းၵွၼ်ႇဢႃႈ။ ႁဝ်းဝႃႈ ၵပ်းၵၢႆႇလူၺ်ႈလုၵ်ႈႁဝ်းၼႆႉၼႃႇ၊ ႁဝ်းဝႃႈပဵၼ်လုၵ်ႈႁဝ်းၼႆႉၼႃႇ။ ၵမ်းၼႆႉ ယူႇယူႇၵႂႃႇ သမ်ႉၵႂႃႇပဵၼ်လုၵ်ႈၶိူၺ်ပိူၼ်ႈၼႃႇ၊ ၵႂႃႇပဵၼ်လုၵ်ႈပႂ်ႉပိူၼ်ႈၼႃႇ၊ သမ်ႉပဵၼ်ၸႂ်ပိူၼ်ႈၵႂႃႇၼႆႉ။ ယူႇၵပ်းပိူၼ်ႈၵေႃႈ ပဵၼ်ၸႂ်ပိူၼ်ႈၵႂႃႇ၊ ယူႇတၢင်ႇႁိူၼ်းၵေႃႈ ပဵၼ်တၢင်ႇၸႂ်ၵႂႃႇၼႆ။ မၼ်းပဵၼ်ၸဝ်ႈၶွင်ႁဝ်းလႆႈၸိူင်ႉႁိုဝ်ၼၼ်ႉ မၼ်းပဵၼ်လႆႈ။ မိူၼ်ႁဝ်းမႃးဝူၼ်ႉၶူၼ်ႉၶႆႈတူၺ်းလီလီ တင်ႈတႄႇႁူႉၵႂၢမ်းမႃး လဵင်ႉမႃးတင်ႈတႄႇလဵၵ်ႉလဵၵ်ႉ သင်ဝႃႈထွမ်ႇၵႂၢမ်းၼႆၵေႃႈ မၼ်းၵေႃႈလီယူႇ။ ထွမ်ႇၵႂၢမ်းၵေႃႈတုၵ်ႉၶ ဢမ်ႇထွမ်ႇၵႂၢမ်းၵေႃႈတုၵ်ႉၶ လုၵ်ႈၼႆႉ။ ပေႃးထွမ်ႇၵႂၢမ်း ပေႃးႁဵၼ်းလိၵ်ႈလီ ပိင်ႇၺႃႇလီ ႁဵၼ်းလိၵ်ႈလီၼႆ ႁဝ်းၵေႃႈသမ်ႉလူဝ်ႇမႆႈၸႂ် လူဝ်ႇႁႃငိုၼ်းႁႃသင်သူင်ႇပၼ်ၼႆ။ မၢင်ၵေႃႉၵေႃႉၼႆႉ ပေႃးၽၢၼ်ယွၼ်ႉမၼ်းၼႃႇ သူင်ႇလုၵ်ႈသူင်ႇသင် သွၼ်ႁဵၼ်းလိၵ်ႈႁဵၼ်းလၢႆးၼႆႉ ၶၢႆႁႆႈၶၢႆသူၼ်ၶၢႆၼႃး တူဝ်ၸဝ်ႈၵဝ်ႇ ပေႃးပိူၼ်ႈလႆႈၵိၼ်လီၵေႃႈ ဢမ်ႇလႆႈၵိၼ်လီမိူၼ်ပိူၼ်ႈၼႆ သူင်ႇ ၵႂႃႇႁဵၼ်းထိုင် ၵႂႃႇႁမ်ႈ ၵႂႃႇႁဵၼ်းထိုင်မိူင်းမၢၼ်ႈမိူင်းသင်ၼႆႉ။ ပေႃးပဵၼ်ၵူၼ်းယိင်းၼႆႉ ပေႃးယူႇယူႇ ပေႃးၵႂႃႇႁဵၼ်းသုင်သုင်ၶိုၼ်ႈယဝ်ႉၼႆႉ သမ်ႉၵႂႃႇဢဝ်ၽူဝ်မၢၼ်ႈပႅတ်ႈလႄႈၼႆၵေႃႈ ႁဝ်းၵေႃႈသုမ်းပႅတ်ႈမႃးလၢႆ ၵေႃႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ၸွင်ႇမၼ်းပဵၼ်ၶွင်ႁဝ်းတႄႉဝႃႈ လုၵ်ႈၼၼ်ႉၼႆႉ ႁဝ်းမႃးဝူၼ်ႉႁႂ်ႈမၼ်းပေႃး တေႃႇထိုင်ပေႃးသုတ်းဢႃႈ။ ဢေႃႈ မၼ်းၸႂ်ႈတႄႉၼႆ ႁဝ်းၵေႃႈတေတႅပ်းတတ်းလႆႈ။ ဢၼ်ၼႆႉၶေႃႈတီႈၼိုင်ႈ။ မိူၼ်ၼင်ႇလုၵ်ႈႁဝ်းၼႆႉ ၵေႃႈၼႆ ပေႃးႁဝ်းလဵင်ႉမႃးယဝ်ႉ မိူၼ်ၼင်ႇ မိူဝ်ႈဢွၼ်ႇဢွၼ်ႇ လဵၵ်ႉလဵၵ်ႉၼႆႉၵေႃႈ လဵင်ႉမႃး သွၼ်လိၵ်ႈသွၼ်လၢႆးပၼ်။ ပေႃးယႂ်ႇမႃး ဢဝ်မေး ဢဝ်ယႂ်ႇမႃးဢိတ်းၼိုင်ႈ ပူတ်ႇၽႃႉပၼ်။ ပေႃးထၢၵ်ႈလူင်းမႃး ႁဵၼ်းလိၵ်ႈႁဵၼ်းလၢႆး ယႂ်ႇမႃးယဝ်ႉ ပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ လူဝ်ႇဢဝ်ၼႃႈႁိူၼ်းပၼ်။ ပေႃးဢဝ်ၼႃႈႁိူၼ်းပၼ် ပႄႉတူဝ် သမ်ႉလူဝ်ႇၸွႆႈငိုၼ်းပၼ် လူဝ်ႇဢဝ်ႁႆႈဢဝ်သူၼ် ဢဝ်ဢမူၺ်ႇၶႃႈၵုၼ်ပၼ်ၵၼ်။ ပေႃးပၼ်ၵၼ်ၽဵင်ႇ သမ်ႉၽိတ်းၵၼ်ၼႃႇ သမ်ႉၽိတ်းၵၼ်ၼႃႇ ပီႈၼွင်ႉသမ်ႉႁႅမ်ၵၼ်ၵေႃႈမီး ၶႃႈၵၼ်ၵေႃႈမီး။ မိူၼ်ၼင်ႇမိူင်းပိူၼ်ႈၼႆႉ မီးၼမ်ၼမ်ဢႃႈ မိူင်းထႆးၼႆႉ ပေႃႈမႄႈယင်းဢမ်ႇတၼ်းတၢႆဢႃႈ ပီႈၼွင်ႉပေႃးၽိတ်းၵၼ် ပေႃးၶႃႈပေႃးႁႅမ်ၵၼ်ၼေႃႈ ပဵၼ်ဢမူႉၵၼ် ၶႂ်ႈလႆႈဢမူၺ်ႇ မၢင်ပွၵ်ႈမၢင်ၵေႃႉၵေႃႈ ႁႅမ်ပေႃႈႁႅမ်မႄႈ ၵွပ်ႈပိူဝ်ႈၶႂ်ႈလႆႈဢမူၺ်ႇ မီးဢႃႈ။ ၵမ်းၼႆႉ ႁဝ်းမႃးဝူၼ်ႉတူၺ်း ၶူၼ်ႉၶႆႈတူၺ်းလီလီဢႃႈ။ ႁဝ်းလုမ်းလႃးမႃး တင်ႈတႄႇၽႃႇတိၼ်မိုဝ်းႁဝ်းႁႄ လုမ်းလႃးမႃး ယႂ်ႇမႃး ပေႃးထွမ်ႇၵႂၢမ်းႁဝ်းတႄႉ မၼ်းၵေႃႈလီယူႇ။ ၵႂၢမ်းၼမ်ၼမ်တႄႉၵေႃႈ မၼ်းတေမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမိူၼ်လႆႈ။ မၢင်ပွၵ်ႈ ပေႃးမီးမေးၵေႃႈ ပဵၼ်ၸႂ်မေး၊ မီးၽူဝ်ၵေႃႈ ပဵၼ်ၸႂ်ၽူဝ်ဢႃႈ ၼႆ။ ၵႂၢမ်းၼမ်ၼမ် မၼ်းတေၵႆႉပဵၼ်ၸိူင်ႉၼၼ်။ ဢမ်ႇပႄႉတူဝ် ပေႃးပႄႉတူဝ်ၵေႃႈ ဝဝ်ၵႂႃႇ၊ ပေႃးဢမ်ႇပႄႉတူဝ်မႃးၵေႃႈ ပဵၼ်တၢင်းမႆႈယူႇတိၵ်းတိၵ်း။ တေႃႇထိုင်ပေႃးမီးမေးၵေႃႈ လူဝ်ႇဢဝ်မေးပၼ်၊ မီးမေးယဝ်ႉ မီးလုၵ်ႈ သမ်ႉလူဝ်ႇလႆႈတူၺ်းလုၵ်ႈတူၺ်းလၢၼ်ပၼ်ၶဝ်ထႅင်ႈၼႆ။ လဵင်ႉလုၵ်ႈဢဝ်လဵင်ႉလၢၼ် လဵင်ႉလၢၼ်ဢဝ်လဵင်ႉလႅၼ်ၼႆ။ ႁဝ်းပဵၼ်ၶႃႈၶဝ်ယူႇသေႇသေႇ တင်ႈတႄႇႁူႉၵႂၢမ်းမႃး။ ၵမ်းၼႆႉ ႁဝ်းမႃးဝူၼ်ႉတူၺ်းလီလီ ၸွင်ႇပဵၼ်လုၵ်ႈႁဝ်းတႄႉႁႃႉ။ သင်ဝႃႈမၼ်းပဵၼ်လုၵ်ႈတႄႉႁဝ်းတႄႉတႄႉၼႆ ပေႃးဢဝ်ၼႂ်းတြႃးဝႃႈတႄႉ မၼ်းလူဝ်ႇထွမ်ႇၵႂၢမ်းႁဝ်း မၼ်းလူဝ်ႇမိူၼ်ၸႂ်ႁဝ်း ၵွပ်ႈပိူဝ်ႈမၼ်းဢမ်ႇၸႂ်ႈလုၵ်ႈႁဝ်းတႄႉၼႆ မၼ်းဢမ်ႇၸႂ်ႈလုၵ်ႈႁဝ်းတႄႉ မၼ်းလႆႈဢမ်ႇထွမ်ႇၵႂၢမ်းႁဝ်း။ ပေႃးပဵၼ်လုၵ်ႈႁဝ်း ႁဝ်းဝႃႈသင်လူဝ်ႇလႆႈပဵၼ်ၼၼ်ႉၼႃႇ မိူၼ်ၼင်ႇၸႂ်ႁဝ်းမူတ်းမူတ်းဢႃႈ။ ဢၼ်ၼႆႉ ႁဝ်းဝူၼ်ႉႁႂ်ႈမၼ်းပေႃးထိုင်သုတ်းဢႃႈ။ ဢေႃႈ လီတႄႉတႄႉၵေႃႈ ယင်းၵေႃႈ မၼ်းဢမ်ႇမိူၼ်ဢူၵ်းမိူၼ်ၸႂ် မိူၼ်ၸႂ်ႁဝ်းၼေႃႈ။ မၢင်ပွၵ်ႈ ပေႃးၵၢၼ်ႉပႃးမႃးပဵၼ် 7-8 လိူၼ် 5-6-7 လိူၼ် လုမ်းလႃးမႃး တေႃႇထိုင်ၽႃႇတိၼ် ပေႃးယႂ်ႇမႃးယဝ်ႉ ပိူၼ်ႈသမ်ႉဢဝ်ၵႂႃႇ ပိူၼ်ႈသမ်ႉၽဵဝ်ႈၵႂႃႇဢေႈ။ ပေႃးဢမ်ႇၸႂ်ႈၵေႃႈ သမ်ႉၵႂႃႇမိူင်းၵႆပႅတ်ႈဢေႈၼႆ။ ဢၼ်ၼႆႉ ပေႃးႁဝ်းမႃးဝူၼ်ႉတူၺ်းလီလီၵေႃႈ လီသင်ႇဝေႇၵတြႃးယူႇ ယူႇလၢႆလႄႈ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး တူဝ်လႄႈပဵၼ်တီႈပိုင်ႈတူဝ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈဝႃႈ။ ပိုင်ႈပိူၼ်ႈၼႆႉ ဝၢင်းပိုင်ႈပိူၼ်ႈၼႆႉ ဢမ်ႇလႆႈ။ မိူၼ်ၼႆႉ မိူၼ်ၼင်ႇၽူဝ်ႁဝ်းမေးႁဝ်းၼႆႉလႄႈ မိူၼ်ၼင်ႇၽူဝ်မေးႁဝ်းၼႆႉ ႁဝ်းႁဵတ်းႁႃမႃးၸွမ်းၵၼ်ၼႆႉ ၵူၼ်းႁဝ်းဢမ်ႇၸၢင်ႈဝႃႈၼႃႇ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ။ သင်ဝၼ်းၼိုင်ႈ ၸဝ်ႉၸဝ်ႉမႃး ၽူဝ်ႁဝ်းၵေႃႈဢဝ်မေးၼွႆႉမေးၼၢင်းမႃးၼႆၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ၵႃႈမီးႁဵတ်းႁႃမႃးၸွမ်းၵၼ်ၵေႃႈ ယုၵ်ႉၵႂႃႇပၼ်ပိူၼ်ႈ ယုၵ်ႉပၼ်ပိူၼ်ႈမူတ်းၼႆႉ ၽူဝ်ႁဝ်းၼၼ်ႉ မၼ်းၸွင်ႇမိူၼ်ၸႂ်ႁဝ်းယူႇၼႆႉ မၼ်းၵေႃႈဢမ်ႇမိူၼ်ၸႂ်။ ၵေႃႈၼႆ ပေႃးယူႇယူႇ ၼႂ်းဢႃႇယု 40-50 ၼႆႉ ႁဝ်းသမ်ႉတၢႆၵႂႃႇၼႆႉ ပိူၼ်ႈၵေႃႈသမ်ႉတေဢဝ်မေးမႂ်ႇၶိုၼ်းမႃးၵေႃႈ ပေႃးၽူဝ်တၢႆၼုမ်ႇ မေးၵေႃႈလူဝ်ႇဢဝ်ၽူဝ်မႂ်ႇ၊ မေးတၢႆၵေႃႈ ၽူဝ်ၵေႃႈလူဝ်ႇဢဝ်မေးမႂ်ႇ။ မၼ်းပဵၼ်ဢၼိၸ်ႉၸသၽေႃးမူတ်းမူတ်း။ ဢၼ်ဝႃႈပဵၼ်ၽူဝ်ႁဝ်းၼႆႉ မၼ်းဢမ်ႇၸႂ်ႈသေဢိတ်း၊ ဢၼ်ဝႃႈပဵၼ်မေးႁဝ်း မၼ်းဢမ်ႇၸႂ်ႈသေဢိတ်း။ သင်ဝႃႈမၼ်းပဵၼ်ၽူဝ်ႁဝ်းတႄႉ မေးႁဝ်းတႄႉၼႆႉ မၼ်းလူဝ်ႇထွမ်ႇၵႂၢမ်းႁဝ်း မၼ်းလူဝ်ႇမိူၼ်ၸႂ်ႁဝ်း။ ထိုင်ဝႃႈႁၵ်ႉၵၼ်ပၢၼ်တၢႆသေတႃႉၼႆႉၵေႃႈ ဢမ်ႇၵႂႃႇမီးမေးၼွႆႉမေးၼၢင်း ဢမ်ႇပၢႆႈ ဢမ်ႇၽုပ်ႉ ဢမ်ႇပေႃႉ ဢမ်ႇဝုပ်ႉ ဢမ်ႇတီသေတႃႉၼႆႉၵေႃႈ ယူႇၵပ်းၵၼ် တေႃႇထိုင်ဢႃႇယုဢသၢၵ်ႈၵေႃႈ ထဝ်ႈၵႄႇၵႂႃႇၼႆႉ ၵမ်းၼႆႉ ထိုင်တီႈတၢႆမႃးၼႆႉၵေႃႈ ပိူၼ်ႈၵေႃႈဢမ်ႇၸႂ်ႈပၼ်ႁႂ်ႈႁဝ်းမိူဝ်း။ ငိုၼ်းၶမ်းတီႈႁဵတ်းႁႃၵၼ်ၵေႃႈ ပိူၼ်ႈဢမ်ႇၸႂ်ႈတီႈၽဝ်ပၼ်ႁဝ်းမူတ်းမူတ်း၊ ပိူၼ်ႈၵေႃႈဢမ်ႇၸႂ်ႈတီႈၽဝ်ပၼ်ႁဝ်း။ သိူဝ်ႈၽႃႈၵဝ်ႇဝႆႉ ဢၼ်ပိူၼ်ႈတေဢဝ်ၽဝ်၊ သိူဝ်ႈၽႃႈမႂ်ႇၵေႃႈ ပိူၼ်ႈၵေႃႈယင်းတေၵဵပ်းဝႆႉ။ ငိုၼ်းၶမ်းႁဝ်းႁွႆႈ ၶမ်းႁဝ်းႁွႆႈၶေႃးၵေႃႈ ပိူၼ်ႈဢမ်ႇၸႂ်ႈတီႈပၼ်ႁဝ်းမိူဝ်း၊ ပိူၼ်ႈၵေႃႈတေဢဝ်ၵဵပ်းဝႆႉၵူၺ်းမၼ်းၵေႃႈ။ သင်ဝႃႈပိူၼ်ႈႁၵ်ႉႁဝ်းတႄႉတႄႉၼႆ ႁႂ်ႈႁဝ်းၼမ်ၼမ်ၵေႃႈ ႁႂ်ႈပိူၼ်ႈတေဢဝ်ႁဝ်းယူႇႁိူၼ်းမွၵ်ႈ 3 ဝၼ်းၵူၺ်း။ ပေႃးပူၼ်ႉလိူဝ်သေ 3 ဝၼ်းၵေႃႈ ပိူၼ်ႈပၼ်ယူႇယဝ်ႉဢႃႈ။ မဵၼ်တူႇ ပေႃးဢမ်ႇၵႂႃႇၽဝ် ဢမ်ႇၵႂႃႇပႅတ်ႈၵေႃႈ ဢမ်ႇလႆႈ တေလႆႈပႅတ်ႈယဝ်ႉ။ သေလၢႆၵေႃႈသေလၢႆ ပူင်ၸႂ်ၵေႃႈပူင်ၸႂ် ႁႆႈယူႇႁွင်ႉယူႇ ပေႃးတေဝႃႈ ပေႃးတေႁႆႈတေႁွင်ႉ ပေႃးႁၵ်ႉၵၼ်ၼႃႇၵေႃႈ ဢဝ်ဝႆႉတီႈၼႆႈလႄႈ ဢဝ်ယူႇတီႈႁိူၼ်းၼႆႉလႄႈၵေႃႈ သမ်ႉဢမ်ႇပဵၼ်လႆႈ မိူၼ်ၵဝ်ႇ သမ်ႉၵူဝ်ၵၼ်ၼၼ်ႉၼႃႇ ႁၵ်ႉၵၼ်သမ်ႉၵူဝ်ၵၼ်ၼႃႇ ၵူဝ်ၽီၵၼ်ၶိုၼ်းၼႃႇ။ ဢမ်ႇပူၼ်ႉ 3 ဝၼ်း ႁဝ်းၵေႃႈသူင်ႇဢဝ်ၼႆၵေႃႈ ပွၵ်ႈယင်းဢမ်ႇတၼ်းထိုင် 3 ဝၼ်းၼႆႉ ပေႃးဢဝ်သင်ႇၶႃႇမႃးမင်ႇၵလႃႇ ၵူဝ်ၽီ ၵူဝ်ၽီၽူဝ်ၽီမေး ၵူဝ်မႃးယႃႉမႃးၵဝ်းၼႆႉ ဢဝ်ၼမ်ႉမႁၢၼ်ၸူမ်းပွႆႇၽႅတ်ႈၸွမ်းႁေႃၸွမ်းႁိူၼ်း ဢဝ်ၼမ်ႉၶဝ်ႈၼမ်ႉသင်ၼႆႉ ၽႅတ်ႈ ၵူဝ်ၽီမၼ်းမႃး။ ပေႃးတၼ်းၵူဝ်ၵၼ်ယဝ်ႉၼႃႇ မၢင်ပွၵ်ႈ ပွၵ်ႈႁၼ်မႅဝ်းဝႅၼ်ၶိုၼ်ႈႁိူၼ်း ဝႅၼ်ၶိုၼ်ႈလင်ၶႃး ဝႅၼ်ၶိုၼ်ႈတၢင်းၼႆႉတၢင်းၼႃႈ ပေႃးဝႃႈ ဢိူဝ်ႈ မၼ်းမႃးလူးၼႆ ႁဝ်းမႃးဝူၼ်ႉတူၺ်းလီလီ တီႈတႄႉတႄႉ တီႈဝႃႈႁဝ်းႁၵ်ႉၵေႃႈ မၼ်းပဵၼ်ဢၼ်ၸင်း တီႈဝႃႈပဵၼ်ၽူဝ်ႁဝ်းမေးႁဝ်းၼႆၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလႄႈ။ တွၼ်ႈၼင်ႇသူၼ်ႁဝ်းၵေႃႈမိူၼ်ၵၼ်ၼႃႇ သူၼ်ႁဝ်း ႁႆႈႁဝ်း ၼႃးႁဝ်းၼႆၵေႃႈ ပေႃးမႃးဝူၼ်ႉတူၺ်းလီလီဝႃႈ ပဵၼ်သူၼ်ၵဝ်ၼႆ ပေႃးၵႂႃႇၶုတ်းတူၺ်းၼႂ်းလိၼ်ၼႆႉ ပဵၼ်ၵႃႈမီးတိုၵ်းလိူၼ် မီးမူတ်ႉ မီးပူၵ်ႇ မၼ်းၵေႃႈဝႃႈမၼ်းပဵၼ်လိၼ်မၼ်းမိူၼ်ၵဝ်ႇ။ ႁဝ်းမႃးဝူၼ်ႉတူၺ်းလီလီ ဢၼ်ဝႃႈပဵၼ်ၶွင်ႁဝ်းၼႆႉ မၼ်းမီးယၢင်ႇတႄႉတႄႉ မၼ်းယူႇၵပ်းႁဝ်းလႆႈ။ ပေႃးႁဝ်းတၢႆၵႂႃႇၵေႃႈ မၼ်းၵေႃႈတူၵ်းပိူၼ်ႈၵူၺ်းမိူၼ်ၵဝ်ႇ။ ပေႃးၶၢႆၵႂႃႇၵေႃႈ တူၵ်းမိုဝ်းပိူၼ်ႈၵူၺ်းၵေႃႈ မၼ်းဢမ်ႇၸႂ်ႈပဵၼ်ၶွင်ႁဝ်းလႆႈ။ မိူၼ်ၼင်ႇၽၵ်းယိူဝ်ႈၼၢင်းၶဵဝ် မိူၼ်ၼင်ႇၶူဝ်းၶွင်ငိုၼ်းၶမ်း ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇတူၼ်ႈမႆႉၵူႈဢၼ်ဢၼ် တီႈဢၼ်ႁဝ်းၽၵ်းႁဝ်းလုမ်းလႃးဝႆႉၼၼ်ႉ မၼ်းၵေႃႈတေမီးလူႉမီးလႅဝ် မီးပင်းၵႂႃႇမူတ်းမူတ်း မၼ်းမီးဢၼ်ၵေႃႉယူႇမူတ်းမူတ်း။ တွၼ်ႈၼင်ႇႁိူၼ်းတီႈဢၼ်ႁဝ်းႁဵတ်းဝႆႉၶႅမ်ႉၶႅမ်ႉမႂ်ႇမႂ်ႇၵႄႈၵႄႈၵေႃႈမိူၼ်ၵၼ်ၼႃႇ။ ႁဝ်းဝႃႈပဵၼ်ႁိူၼ်းႁဝ်းၼႆႉ သင်ဝႃႈမၼ်းပဵၼ်ႁိူၼ်းႁဝ်းတႄႉ ႁႂ်ႈမၼ်းယူႇလႆႈမွၵ်ႈ 1000 ပီ 10000 ပီ ယႃႇပေႁႂ်ႈမၼ်းလႅဝ်ၼႆ မၼ်းဢမ်ႇပဵၼ်လႆႈလူး။ ယူႇၼမ်တႄႉတႄႉၵေႃႈ 10 ပီ 20 ပီ ပေႃးလႅဝ်သမ်ႉတေလႆႈမႄးထႅင်ႈ။ တွၼ်ႈၼင်ႇႁိူၼ်းႁဝ်း လွမ်တူၺ်းလီလီ မၢင်ပွၵ်ႈၵေႃႈမီးၼူၵ်ႉမႃးယူႇ မၢင်ပွၵ်ႈၵေႃႈမီးပူၵ်ႇမႃးယူႇ မၢင်ပွၵ်ႈၵေႃႈမီးမူတ်ႉမႃးယူႇ မၢင်ပွၵ်ႈၵေႃႈမီးၸွၵ်းႁိူၼ်းတေႃႇၵႄႇမႃးယူႇ မၼ်းၵေႃႈဝႃႈပဵၼ်ႁိူၼ်းမၼ်းမိူၼ်ၵဝ်ႇ။ ႁဝ်းဢဝ်တႃတြႃးႁႂ်ႈတူၺ်း ႁဝ်းတေႁၼ်။ ပေႃးဢဝ်တႃၼိူဝ်ႉတူၺ်းၼႆ မၼ်းဢမ်ႇႁၼ်။ တေလႆႈဢဝ်တႃတြႃးတူၺ်း။ ဢေႃႈ ဢၼ်တီႈဝႃႈၵဝ် ဝႃႈပဵၼ်ၶွင်ၵဝ်ၼႆႉ ဢမ်ႇၸႂ်ႈလူး။ ဢၼ်ၼႆႉပဵၼ်တူဝ်ဢတ်ႉတမၼ်းမူတ်းဢႃႈ။ ၵမ်းၼႆႉ ႁဝ်းသမ်ႉဝႃႈပဵၼ်တူဝ်ႁဝ်းၼႆႉ။ ၵမ်းၼႆႉ ပေႃးယုင်းမႃးၶူပ်းႁဝ်းၼႆႉ ယုင်းမႃးၵိၼ်လိူတ်ႈႁဝ်းၼႆႉ ယုင်းၵေႃႈသမ်ႉတေဝႃႈ ဢၼ်ၼႆႉပဵၼ်ဢႃႁၢၼ်ၵဝ် ပဵၼ်ၽၵ်းၵဝ်ၼႆႉ မၼ်းၵေႃႈသမ်ႉတေဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉမၼ်းပဵၼ်ဢတ်ႉတ ႁဵတ်းႁၢင်ႈသၢင်ႈပွင်မူတ်းမူတ်းဢႃႈ။ ဢတ်ႉတၼႆႉ ယုမ်ႇယမ်ဝႃႈပဵၼ်ၵဝ်မူတ်းမူတ်းဢႃႈ။ ႁဝ်းသမ်ႉတေလႆႈမေႃယူႇၸိူင်ႉႁိုဝ်လႃႇ ၼႂ်းဢတ်ႉတတၢင်းၼွၵ်ႈၼၼ်ႉၼႆႉ ၼိုင်ႈ ႁႂ်ႈပေႃးယူႇပေႃးၵိၼ် ႁႂ်ႈမေႃယူႇမေႃၵိၼ် ယူႇယႃႇပေၽိတ်းသိၼ်ၽိတ်းထမ်း မီးဢၼ်လႂ်ႁဵတ်းဢၼ်ၼၼ်ႉ ယႃႇပေဢဝ်သၢႆၸႂ်ပိူၼ်ႈမႃး လဵင်ႉၸီးဝိတ်ႉၸိတ်ႉၸႂ်တူဝ်ၸဝ်ႈၵဝ်ႇ ႁဵတ်းတၢမ်းသၽႃႇဝ ႁဝ်းမီးၵႃႈႁိုဝ်ၵေႃႈႁဵတ်းၵႃႈၼၼ်ႉ။ ဢၼ်ၼႆႉမၼ်းတေႁဵတ်းႁႂ်ႈႁဝ်းမေႃပွႆႇဝၢင်းၸႂ်လႆႈ တၢမ်မီးတၢမ်ၵိူတ်ႇ။ ႁွင်ႉဝႃႈ ပေႃးယူႇပေႃးၵိၼ် ယႃႇပေႁႂ်ႈမီးၼီႈမီးသိၼ် ဢၼ်ၼႆႉၵေႃႈ ပေႃးယဝ်ႉဢႃႈ။ ဢၼ်ၼႆႉၵေႃႈ ႁဝ်းတေမေႃပွႆႇမေႃဝၢင်းလႆႈ။ ၵူၼ်းႁဝ်းပေႃးမီးၼီႈမီးသိၼ် ပေႃးထုၵ်ႇၼီႈထုၵ်ႇသိၼ်ပိူၼ်ႈၼႆႉ မၼ်းမီးၶႂၢမ်းသုၵ်ႉ တုၵ်ႉၶသေႇသေႇ ၼွၼ်းၵေႃႈဢမ်ႇလပ်းဢႃႈ။ ပေႃးႁဝ်းဢမ်ႇမီးၼီႈမီးသိၼ် ႁဝ်းလႆႈၵိၼ်ၶဝ်ႈၵပ်းၵိူဝ်ၵေႃႈဝၢၼ်ၼႃႇ ၵိၼ်ၶဝ်ႈၵပ်းၼမ်ႉၽိၵ်ႉၵေႃႈဝၢၼ် ပေႃးႁဝ်းဢမ်ႇမီးၼီႈမီးသိၼ်။ ဢၼ်ၼႆႉပဵၼ်လၢႆးတႅပ်းတတ်း ဢတ်ႉတတၢင်းၼွၵ်ႈ တၢမ်မီးတၢမ်ၵိူတ်ႇ။ မိူၼ်ၼင်ႇလုၵ်ႈႁဝ်းၼႆႉၵေႃႈ ႁဝ်းလဵင်ႉယႂ်ႇလူး ၶဝ်ၵေႃႈလူဝ်ႇႁဵတ်းလူဝ်ႇႁႃႁင်းၶဝ်ဢႃႈ ႁဝ်းယႃႇပေပႄႉမႆႈၸႂ်ၼမ်။ မိူၼ်ၸဝ်ႈဝႃႈၼၼ်ႉၼႃႇ လုမ်းလႃးလုၵ်ႈၵေႃႈ သမ်ႉတေလုမ်းလႃးလၢၼ် လုမ်းလႃးလၢၼ်ၵေႃႈ သမ်ႉတေလုမ်းလႃးလႅၼ်ၼႆႉ ယႃႇပေႁဵတ်း ယႃႇပေႁဵတ်း ယႃႇပေႁႃတၢင်းတုၵ်ႉၶသႂ်ႇတူဝ်ၸဝ်ႈၵဝ်ႇ။ ႁႂ်ႈၶဝ်မေႃႁဵတ်း ႁႂ်ႈၶဝ်သွၼ် ႁႂ်ႈၶဝ်မေႃႁဵတ်း။ ပေႃးၶဝ်မေႃႁဵတ်းၵေႃႈ ႁဝ်းၵေႃႈတေပျေႃႇဢႃႈ။ ႁဝ်းလူဝ်ႇမေႃပွႆႇပိူၼ်ႈ ပိူၼ်ႈလႆႈပွႆႇႁဝ်း ႁဝ်းဢမ်ႇပွႆႇပိူၼ်ႈ။ ဢၼ်ၼႆႉမၼ်းပဵၼ်ဢတ်ႉတတၢင်းၼွၵ်ႈ ပဵၼ်လၢႆးတႅပ်းတတ်းမၼ်းၵေႃႈ ႁဝ်းလူဝ်ႇမေႃယူႇ ပႅပ်ႇငၢႆႈ မီးၵႃႈႁိုဝ်ယူႇၵႃႈၼၼ်ႉ ပေႃးၵိၼ်ပေႃးၸႂ်ႉပေႃးၸၢႆႇ ယႃႇပေမီးၼီႈမီးသိၼ် ဢၼ်ၼၼ်ႉၼႃႇ ပဵၼ်လၢႆးတႅပ်းတတ်းမၼ်း တႃႇတေတႅပ်းတတ်းဢတ်ႉတၼၼ်ႉ။ ပေႃးႁဝ်းမေႃဝၢင်းတၢင်းၼွၵ်ႈလႆႈၼႆ တႃႇဢၼ်ႁဝ်းတေမႃးဝၢင်းတၢင်းၼႂ်းၼႆႉ ငၢႆႈၼႃႇ။ တၢင်းၼွၵ်ႈၼႆႉ မၼ်းယၢပ်ႇမၼ်းၵဝ်းၼႃႇ။ ၸွင်ႇတေဝႃႈ ႁဝ်းမႃးၼင်ႈၵမ်ႇမထၢၼ်း ၼင်ႇႁိုဝ်လႄႈ ႁဝ်းတေတႅပ်းတတ်းဢတ်ႉတတၢင်းၼွၵ်ႈလႆႈၼၼ်ႉၼႆ ပေႃးႁဝ်းဢမ်ႇႁၼ်တုၵ်ႉၶ ႁဝ်းဢမ်ႇႁၼ်ၸဵပ်းၼႆ မၼ်းယၢပ်ႇႁဝ်းတိၵ်းတိၵ်းဢႃႈ ယၢပ်ႇတိၵ်းတိၵ်းဢႃႈ။ ၵမ်းလွင်ႈလုၵ်ႈဝႃႈ ၵမ်းလွင်ႈၽူဝ်ဝႃႈ ၵမ်းလွင်ႈမေးဝႃႈ ၵမ်းလွင်ႈပီႈလွင်ႈၼွင်ႉ လွင်ႈႁႆႈလွင်ႈသူၼ် လွင်ႈငိုၼ်းလွင်ႈၶမ်းဝႃႈ လွင်ႈၼႃးဝႃႈၼႆ မႃးတိၵ်းတိၵ်းဢႃႈ။ ႁဝ်းဝၢင်းဝႆႉပႅတ်ႈၵမ်းၼိုင်ႈၵွၼ်ႇလႄႈ ႁဝ်းၵေႃႈႁဵတ်းမႃးယူႇၵူႈပီပီလူး တင်ႈတႄႇႁူႉၵႂၢမ်းမႃး တေႃႇထိုင်ဝၼ်းမိူဝ်ႈလဵဝ် ဢၼ်ၼႆႉ ႁဝ်းမႃးႁဵတ်းၵၢၼ်သုၼ်ႇတူဝ် ႁဝ်းလူဝ်ႇမေႃဝၢင်းပႅတ်ႈၵမ်း၊ ႁဝ်းဢမ်ႇၸႂ်ႈဝႃႈ ႁႂ်ႈဝၢင်းမူတ်းမူတ်း မၼ်းၵေႃႈ ႁဝ်းလူဝ်ႇဝၢင်းပႅတ်ႈၵမ်း။ မိူဝ်ႈႁဝ်းႁဵတ်းၵၢၼ်တြႃးၵေႃႈ ပဵၼ်ၵၢၼ်တြႃး၊ မိူဝ်ႈႁဝ်းႁဵတ်းၵၢၼ်ႁႃလဵင်ႉသႂ်ႇတွင်ႉသႂ်ႇသႆႈၼႆၵေႃႈ ႁဝ်းၵေႃႈလူဝ်ႇပဵၼ်ႁႃလဵင်ႉသႂ်ႇတွင်ႉသႂ်ႇသႆႈ၊ ႁဝ်းလူဝ်ႇမေႃဝႅင်ႇဢွၵ်ႇ။ ဢမ်ႇၸႂ်ႈဝႃႈ မႃးႁဵတ်းၵၢၼ်တြႃး ပေႃးၵႂႃႇလႄႈ ဢမ်ႇဢဝ်သင်ၼႆ ဢၼ်ၼၼ်ႉဢမ်ႇၸႂ်ႈ။ မၼ်းၵေႃႈ ႁဝ်းလူဝ်ႇမေႃယူႇၵပ်းမၼ်း ယူႇလၢႆလႄႈ ႁဝ်းမႃးၼင်ႈတြႃးၼႆၵေႃႈ ႁဝ်းလူဝ်ႇမေႃပွႆႇဢတ်ႉတတၢင်းၼွၵ်ႈ၊ ဢတ်ႉတဢၼ်ဝႃႈပဵၼ်လုၵ်ႈၵဝ် ၽူဝ်ၵဝ် မေးၵဝ် ပီႈၼွင်ႉၵဝ် ႁႆႈၼႃးၵဝ် သူၼ်ၵဝ် ငိုၼ်းၶမ်းၵဝ် ႁိူၼ်းၵဝ်ၼႆႉ ပွႆႇပႅတ်ႈၵမ်းၼိုင်ႈၵွၼ်ႇ၊ ၸုၼ်ႉပႅတ်ႈမူတ်းမူတ်းၵမ်းၼိုင်ႈၵွၼ်ႇ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ႁဝ်းၼႆႉ ႁဝ်းလူႇပၼ်ပုတ်ႉထ သမ်ႇမႃႇသမ်ႇပုတ်ႉထ၊ လူႇပၼ်ထမ်ႇမၼတ်ႉတ၊ လူႇပၼ်ဢရိယႃႇၸဝ်ႈၶဝ်ယဝ်ႉ။ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ၊ ႁဝ်းလုၵ်ႈပဵၼ်လုၵ်ႈထမ်ႇမတြႃး၊ ႁဝ်းပဵၼ်လုၵ်ႈဢရိယႃႇၸဝ်ႈၶဝ်ယဝ်ႉ။ ႁဝ်းဢမ်ႇမီးၽူဝ် ႁဝ်းဢမ်ႇမီးမေး ႁဝ်းဢမ်ႇမီးလုၵ်ႈ ႁဝ်းဢမ်ႇမီးလၢၼ် ႁဝ်းဢမ်ႇမီးႁႆႈ ႁဝ်းဢမ်ႇမီးသူၼ်၊ ႁဝ်းမီးတြႃးယူႇၼႂ်းၸႂ်။ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၸိူင်ႉၼႆ။ ပေႃးႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၸိူင်ႉၼႆယဝ်ႉၼႆ တြႃးၼႆႉ မၼ်းတေၶဝ်ႈငၢႆႈ၊ တႃႇမၼ်းတေတတ်းဢတ်ႉတတိတ်ႉထိၼႆႉ မၼ်းငၢႆႈ။ ဢၼ်ၼႆႉႁွင်ႉဝႃႈ ဢတ်ႉတတၢင်းၼွၵ်ႈ။ ၵမ်းၼႆႉ ဢတ်ႉတတၢင်းၼႂ်း ႁႂ်ႈပဵၼ်ႁိုဝ်ဝႆႉလႃႇၼႆ ႁူဝ်ၼိုင်ႈပွတ်း မိုဝ်းသွင်ၶွၼ် တူဝ်ၼိုင်ႈပွတ်း ၶႃသွင်ပွတ်း မႃးပွင်းယဝ်ႉ မီးယူႇႁူၵ်းပွတ်း။ ဢၼ်ၼႆႉ ပေႃးႁဝ်းမႃးၼင်ႈတြႃးယဝ်ႉၼႆ မိူၼ်ၼင်ႇႁဝ်းဢမ်ႇယူႇလီၵေႃႈ မိူၼ်ၵၼ်ၼႃႇ။ ပေႃးႁဝ်းဢမ်ႇယူႇလီ တွင်ႉၸဵပ်းမႃး ႁူဝ်ၸဵပ်းမႃး မိူၼ်တၢင်းၼွၵ်ႈ မိူဝ်ႈႁဝ်းဢမ်ႇမႃးၼင်ႈတြႃးၵေႃႈ မိူၼ်ၵၼ်ၼႃႇ။ ပေႃးတွင်ႉၸဵပ်း လူဝ်ႇႁႃၼႅတ်ႈၵႂႃႇႁႃၵိၼ်ယႃ၊ ပေႃးႁူဝ်ၸဵပ်း လူဝ်ႇၼႅတ်ႈၵႂႃႇႁႃသွၵ်ႈၵိၼ်ယႃႁူဝ်ၸဵပ်း၊ ပေႃးမိုဝ်းၶတ်း မိုဝ်းငေႃး မိုဝ်းၵူၼ်ႈ မိုဝ်းသင် ဢိတ်းၼိုင်ႈ ဢိတ်းၼိုင်ႈဢေႇၼႆႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇႁူႉႁဵတ်ႇႁၢၵ်ႈငဝ်ႈမၼ်း တင်ႈတႄႇငဝ်ႈ။ သင်ဝႃႈႁဝ်းႁူႉၼႆၵေႃႈ ဢေႃႈ မၼ်းဢမ်ႇပေႃးၶႅမ်ႉၼႃႇ၊ ၸႃႉမႃႇယေးႁဝ်းဢမ်ႇပေႃးလီၼႆ ႁဝ်းတေလႆႈသတိ။ ၵွပ်ႈပိူဝ်ႈဝႃႈ ႁဝ်းႁူႉယူႇ မၢင်ပွၵ်ႈၵေႃႈ ႁဝ်းလႃႈလီႈႁဵတ်းၵွၼ်ႇ၊ တူဝ်ၵႂႃႇႁႃယႃမႃးတႃးပၼ်ၼႃႇ၊ ႁႃမႃးတႃးပၼ်ၼႃႇ။ မဵဝ်းလူဝ်ႇတႃးၵေႃႈ လူဝ်ႇတႃးယူႇ၊ မဵဝ်းဢၼ်လူဝ်ႇတႃးၵေႃႈ ယႃႇပေတႃး။ မိူၼ်ၼင်ႇယႃႁူဝ်ၸဵပ်းၼႆၵေႃႈ ၵႂႃႇႁႃယႃႁူဝ်ၸဵပ်း၊ တွင်ႉၸဵပ်း ၵႂႃႇႁႃၵိၼ်ယႃတွင်ႉၸဵပ်း၊ ၶႃၸဵပ်းၼႆၵေႃႈ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈပဵၼ်ၵဝ်ယူႇ၊ ၵူဝ်ဝႃႈၵဝ်ၸဵပ်း ၵူဝ်ၵဝ်တၢႆၼႆႉၼႃႇ မၼ်းၵေႃႈႁႃသွၵ်ႈ တႃႇတေႁႃဢွၵ်ႇပူၼ်ႉ။ ဢၼ်ၼႆႉႁွင်ႉဝႃႈတၢင်းၼွၵ်ႈ။ ၵေႃႈၼႆ ပေႃးဢတ်ႉတတၢင်းၼႂ်းယဝ်ႉၼႆ မၼ်းတေယႃႉတေၵဝ်းႁဝ်းၸိူင်ႉႁိုဝ်ၼႆ ပေႃးႁဝ်းၼင်ႈယၵ်ႉတူၺ်းယဝ်ႉၼႆ ၵမ်းပေႃးယူႇယူႇ ပေႃးႁဝ်းၶဵင်ႈပူၼ်ႉ ပေႃးႁဝ်းၵၼ်ႈပူၼ်ႉၼႆ မၼ်းတေၸဵပ်းၶိုၼ်ႈႁူဝ်၊ ႁူဝ်ၸဵပ်း ႁူဝ်မဝ်း ၶႂ်ႈႁၢၵ်ႈၶႂ်ႈသင်ၼႆ မၼ်းၵေႃႈဝူၼ်ႉ ဢလူဝ်း ၼင်ႇႁိုဝ်တႄႉၼႆ ႁူဝ်ၵဝ်တေတႅၵ်ႇယဝ်ႉ ႁူဝ်ၵဝ်မဝ်းၼႃႇ ႁူဝ်ၵဝ်ၸဵပ်းၼႃႇ။ ၵွပ်ႈပိူဝ်ႈမၼ်းၵႂႃႇသႂ်ႇၸိုဝ်ႈႁူဝ်၊ ပေႃးဢမ်ႇမီးႁူဝ်ၵေႃႈ ၸဵပ်းဢမ်ႇမီးယဝ်ႉ။ ၵွပ်ႈပိူဝ်ႈႁဝ်းၵႂႃႇဝူၼ်ႉဝႃႈ မၼ်းပဵၼ်ႁူဝ် မၼ်းၵေႃႈၸဵပ်းၸွမ်းႁူဝ်ၼၼ်ႉ။ ၵေႃႈၼႆ ပေႃးယူႇယူႇၼႆ မိုဝ်းႁဝ်းၼႆႉ ၵမ်းယုၵ်ႉၶိုၼ်ႈယုၵ်ႉလူင်း ပေႃးၸဵပ်းၼႃႇၵေႃႈ ယုၵ်ႉပၼ်ၼႆ၊ ပေႃးဢမ်ႇၸဵပ်း သမ်ႉလူင်းပၼ်ၼႆ သၢႆႇပၼ်ၼႆ။ ၵွပ်ႈပိူဝ်ႈသင်မၼ်းၸဵပ်း ၵွပ်ႈပိူဝ်ႈႁဝ်းၵႂႃႇတၢင်ႇဝႃႈ မၼ်းပဵၼ်မိုဝ်း မၼ်းၸင်ႇတေၸဵပ်း။ ဢတ်ႉတတၢင်ႇဝႃႈပဵၼ်မိုဝ်း။ ၵေႃႈၼႆ ဢႅဝ်ႁဝ်းၵေႃႈ ၵမ်းႁဝ်းသိုဝ်ႈသိုဝ်ႈ ၵမ်းႁဝ်းငေႃးငေႃး သိုဝ်ႈသိုဝ်ႈ ငေႃးငေႃး ႁဵတ်းႁႂ်ႈဢႅဝ်ၸဵပ်း။ ၵွပ်ႈပိူဝ်ႈသင်လႃႇ ႁဝ်းၵႂႃႇတၢင်ႇၸိုဝ်ႈဢႅဝ်။ ၵွပ်ႈပိူဝ်ႈမီးဢႅဝ် ၸင်ႇတေမီးၸဵပ်း၊ ပေႃးဢမ်ႇမီးဢႅဝ်ၵေႃႈ ၸဵပ်းဢမ်ႇမီးယဝ်ႉ။ မိူၼ်ၼင်ႇႁဝ်းမႃးၼင်ႈၼႆႉ ႁဝ်းၵႂႃႇတၢင်ႇဝႃႈ ၵူၼ်ႈၸဵပ်းၼႆႉ ၵွပ်ႈပိူဝ်ႈႁဝ်းၵႂႃႇတၢင်ႇဝႃႈ မၼ်းပဵၼ်ၵူၼ်ႈၼႃႇ မၼ်းၸင်ႇတေမီးၸဵပ်းဢႃႈ။ ပေႃးၵူၼ်ႈဢမ်ႇမီးၵေႃႈ ၸဵပ်းမၼ်းဢမ်ႇမီးယဝ်ႉ။ ၶႃၸဵပ်း ၵွပ်ႈပိူဝ်ႈဝႃႈ ႁဝ်းၵႂႃႇတၢင်ႇဝႃႈ မၼ်းပဵၼ်ၶႃ။ သင်ဝႃႈမၼ်းဢမ်ႇမီးၶႃၵေႃႈ မၼ်းဢမ်ႇမီးၸဵပ်းဢႃႈ။ တင်ႈတႄႇပေႃးၼင် ၼိူဝ်ႉ လုၵ်ႇ ဢဵၼ် လိူတ်ႈ ႁူဝ်ၸႂ်ၼႆႉ ပေႃးႁဝ်းၵႂႃႇတၢင်ႇမၼ်းၼႆ ၸဵပ်းတိၵ်းတိၵ်းဢႃႈ။ ပေႃးႁဝ်းဢမ်ႇတၢင်ႇမၼ်းယဝ်ႉတႄႉ မၼ်းဢမ်ႇၸဵပ်းဢႃႈ။ တင်ႈတႄႇႁူဝ်တႄႇမိုဝ်း ၼႂ်းလၵ်ႉၶၼႃႇ မူတ်းမူတ်းသဵင်ႈသဵင်ႈၼၼ်ႉၼႆႉ ႁဝ်းယႃႇပေၵႂႃႇတၢင်ႇၸိုဝ်ႈမၼ်း၊ မၼ်းဢမ်ႇမီးတႄႉ။ ႁဝ်းယၵ်ႉတူၺ်းလီလီ မၼ်းဢမ်ႇမီးတႄႉ။ ၵေႃႈၼႆ ပေႃးႁဝ်းဝူၼ်ႉဝႃႈ မၼ်းပဵၼ်တႄႇမိုဝ်းၶွၼ်ၶႂႃၼႆႉ ႁဵတ်းႁႂ်ႈၵဝ်ၸဵပ်းၼႆ ၵႂႃႇတတ်းပႅတ်ႈလႄႈ။ ပေႃးတတ်းပႅတ်ႈယဝ်ႉ မၼ်းသမ်ႉၵႂႃႇၸဵပ်းတၢင်ႇတီႈတၢင်ႇၼၼ်ႉ။ မၼ်းပဵၼ်ၸိူင်ႉၼၼ်ၼၼ်ႉ။ ယူႇလၢႆ ပေႃးႁဝ်းၵႂႃႇသႂ်ႇၸိုဝ်ႈမၼ်းယဝ်ႉၼႆ မၼ်းတေပဵၼ်ၸဵပ်းမူတ်းမူတ်း တေပဵၼ်တုၵ်ႉၶမူတ်းမူတ်း။ ၵေႃႈၼႆ ပေႃးႁဝ်းဢမ်ႇသႂ်ႇၸိုဝ်ႈမၼ်းယဝ်ႉၼႆ ဢၼ်ၼႆႉႁွင်ႉဝႃႈ ႁဝ်းလႅတ်းယဝ်ႉ။ တၢင်းႁၼ်ႁဝ်းၼႆႉ မႅၼ်ႈမၢၼ်ႇ ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိၼၼ်ႉ တၢင်းႁၼ်ႁဝ်းထုၵ်ႇဝႃႈပဵၼ်ပိင်ႇၺႃႇ။ မၼ်းပဵၼ်ပိင်ႇၺႃႇ။ ပိင်ႇၺႃႇၼႆႉ ပဵၼ်ၵေႃႉႁၼ်ဝႃႈ ပိင်ႇၺႃႇ သမ်ႇမႃႇတိတ်ႉထိၼၼ်ႉ။ ၵွပ်ႈပိူဝ်ႈသင်လႃႇၼႆ မၼ်းႁၼ်ဝႃႈ သၽႃႇဝ မိူၼ်တင်ႈတႄႇဝႃႈမႃး တင်ႈတႄႇငဝ်ႈမူတ်းမူတ်းဢႃႈ၊ မိူၼ်ၼင်ႇတင်ႈတႄႇလုၵ်ႈ တႄႇၽူဝ် တႄႇမေး တႄႇသင်ဢႃႈ။ သမ်ႇမႃႇတိတ်ႉထိၼႆႉ မၼ်းတေႁၼ်ဝႃႈ ဢေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇလိူဝ်လႆႈ။ ၵွပ်ႈပိူဝ်ႈဝႃႈ ပိူၼ်ႈႁဵတ်းၵေႃႈ လူဝ်ႇလႆႈႁဵတ်း၊ ပိူၼ်ႈသၢင်ႈၵေႃႈ လူဝ်ႇလႆႈသၢင်ႈ၊ ဢမ်ႇမီးၵေႃႈ ဢမ်ႇပဵၼ်လႆႈ၊ ႁဝ်းပဵၼ်ၵူၼ်းယိင်း ဢမ်ႇမီးၽူဝ်ၵေႃႈ ဢမ်ႇပဵၼ်လႆႈ။ မီးၵေႃႈ တၢမ်မီးတၢမ်ၵိူတ်ႇယဝ်ႉ၊ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ၊ တၵႃႈတေလႆႈယူႇၸွမ်းၵၼ်ၵႂႃႇၼႆ။ ဢၼ်ၼႆႉပဵၼ်လၢႆးတႅပ်းတတ်း။ မီးလုၵ်ႈၵေႃႈ မိူၼ်ၼင်ႇၼၼ်ယဝ်ႉ၊ မီးႁႆႈမီးသူၼ်ၵေႃႈ ႁဝ်းၵေႃႈတေပေႃးယူႇပေႃးၵိၼ်ၵႂႃႇ တေဢမ်ႇဢဝ်ၼီႈဢဝ်သိၼ် ဢမ်ႇထုၵ်ႇၼီႈထုၵ်ႇသိၼ်ပိူၼ်ႈယဝ်ႉၼႆ။ ဢၼ်ၼႆႉၵေႃႈ ဢၼ်ၼႆႉပိူၼ်ႈႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ႁဝ်းၼႆႉထုၵ်ႇယဝ်ႉ။ ၵွပ်ႈပိူဝ်ႈဝႃႈ ၶွင်တင်းလၢႆ မၼ်းမူတ်းၵေႃႈမူတ်း ပူၼ်ႉၵေႃႈပူၼ်ႉၵႂႃႇယဝ်ႉၼႆ ႁဝ်းယႃႇပေဢဝ်မႃးဝူၼ်ႉႁႂ်ႈၶိတ်း ႁႂ်ႈမႃးၵိၼ်ၼႅင် ႁႂ်ႈမႃးပဵၼ်တုၵ်ႉၶၼႆ။ ၶွင်တီႈမၼ်းယဝ်ႉၵေႃႈ ယဝ်ႉၵႂႃႇယဝ်ႉ။ ႁႂ်ႈႁဝ်းသၢႆႈၼီႈၵဝ်ႇယဝ်ႉၵေႃႈ ယႃႇပေဢဝ်ၼီႈမႂ်ႇ။ ဢၼ်ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ႁဝ်းၼႆႉမႅၼ်ႈယဝ်ႉ။ ဢၼ်ၼႆႉဝႃႈ ၵပ်းၵၢႆႇလူၺ်ႈတႃႇတေတတ်း တၢင်းၼွၵ်ႈၼၼ်ႉ တၢင်းႁၼ်ထုၵ်ႇၼၼ်ႉ။ ၵွပ်ႈပိူဝ်ႈႁဝ်းႁၼ်ၽိတ်း သမ်ႉလူဝ်ႇဢဝ်ဢၼ်ႁၼ်ထုၵ်ႇတတ်းၵႂႃႇ။ ၵမ်းၼႆႉ မႃးတတ်းၼႂ်းတူဝ်ၼႂ်းၸႂ် မၼ်းတေလႆႈတတ်းၸိူင်ႉႁိုဝ်ၼႆ မိူၼ်ၼင်ႇႁူဝ်ၼႆႉ ႁူဝ်ဢမ်ႇမီး ဢၼ်ၼႆႉ သမ်ႇမႃႇတိတ်ႉထိ ပဵၼ်ၵေႃႉႁၼ်။ မိုဝ်းဢမ်ႇမီး တူဝ်ဢမ်ႇမီး ၶႃဢမ်ႇမီး ၵူၼ်ႈဢမ်ႇမီး ဢႅဝ်ဢမ်ႇမီး ၼိူဝ်ႉဢမ်ႇမီး လုၵ်ႈဢမ်ႇမီး ဢဵၼ်ဢမ်ႇမီးၼႆႉ မီးသၽေႃးထၢတ်ႈလိၼ် ၼမ်ႉ လူမ်း ၾႆး တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်ယူႇ။ ဢၼ်ၼႆႉႁွင်ႉဝႃႈ မၢၵ်ႇတႃသမ်ႇမႃႇတိတ်ႉထိ။ ၼႂ်းသၽႃႇဝ ရုပ်ႈၼၢမ်ႇ ထၢတ်ႈလိၼ် ၼမ်ႉ လူမ်း ၾႆးၼၼ်ႉၵေႃႈ မၼ်းပဵၼ်ပဵၼ်လူႉလူႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ။ ဢေႃႈ ၵွပ်ႈပိူဝ်ႈဝႃႈ သိုပ်ႇပဵၼ်သိုပ်ႇလူႉလႄႈ ၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈတုၵ်ႉၶၼၼ်ႉလႄႈ ၸင်ႇလႆႈပဵၼ်ဢၼတ်ႉတ။ ဢၼ်ၼႆႉပဵၼ်မၢၵ်ႇတႃသမ်ႇမႃႇတိတ်ႉထိ တႃႇတေၶဝ်ႈၵႂႃႇႁၼ်။ ပေႃးမၼ်းၵႂႃႇၶဝ်ႈႁၼ်ၼမ်ၼမ်ယဝ်ႉ ပေႃးမၼ်းႁၼ်ဝႃႈ ဢေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်ႁဝ်းႁၼ်ၶဝ်ႈၵႂႃႇယဝ်ႉၼၼ်ႉၼႆ မၼ်းပဵၼ်မၢၵ်ႇတႃသမ်ႇမႃႇတိတ်ႉထိလွၼ်ႉလွၼ်ႉ။ ႁၼ်ဢၼတ်ႉတ ပေႃးတေဝႃႈတႄႉတႄႉ ႁၼ်ဝႃႈ ဢေႃႈ တီႈတႄႉတႄႉၵေႃႈ ပဵၼ်ဢၼတ်ႉတၵူၺ်း၊ မၼ်းပဵၼ်ပဵၼ်လူႉလူႉ မၼ်းပဵၼ်တုၵ်ႉၶ၊ တုၵ်ႉၶၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈ ႁွင်ႉဝႃႈဢၼတ်ႉတၼႆ။ ဢၼ်ၼႆႉပွင်ႇဝႃႈ တၢင်းႁၼ်ႁဝ်းၼႆႉထုၵ်ႇဢႃႈ မၢၼ်ႇမႅၼ်ႈၼႆ။ ဢၼ်ၼႆႉပွင်ႇဝႃႈ သမ်ႇမႃႇတိတ်ႉထိ။ ပေႃးႁၼ်ဢၼ်ၼႆႉထုၵ်ႇမႅၼ်ႈတိၵ်းတိၵ်းၼႆၵေႃႈ မၼ်းတေႁႄႉဢၼ်တၢင်းႁၼ်ၽိတ်း ဢၼ်တီႈႁွင်ႉဝႃႈ ဝိၸိၵိတ်ႉသႃႇ ဢၼ်ယုမ်ႇယမ်ဝႃႈ ၽြႃးၼႆႉ မီးတႄႉ မီးတႄႉ ဢမ်ႇႁူႉၼေႃႈၼႆ။ ယႃႇ ထမ်ႇမတြႃးၼႆႉ မီးဢမ်ႇမီးၵေႃႈ ဢမ်ႇႁူႉ။ လႅၼ်ႁဝ်းၵေႃႈယဝ်ႉ ၼိပ်ႉပၢၼ်ႇဢၼ်ဝႃႈၼႆႉ မီးဢမ်ႇမီး ဢမ်ႇႁူႉ။ ဢရိယႃႇဢၼ်ဝႃႈၼႆႉ မီးတႄႉဢေႃႈႁႃႉၼႆ။ ဢၼ်ၼႆႉ သူပ်းႁဝ်းဝႃႈတၢင်းၼွၵ်ႈၵူၺ်းမႃးၵေႃႈ ဢၼ်တီႈၶဝ်ၸဝ်ႈဝႃႈ ႁႂ်ႈဢူတ်းဢဝ်လႄႈ ႁႂ်ႈယိူၼ်ႉတုၵ်ႉၶလႄႈ တူၺ်းတုၵ်ႉၶ ႁႂ်ႈပဵၼ်ဢၼတ်ႉတလႄႈ ဢၼ်ၼႆႉမၼ်းပဵၼ်ၵႂၢမ်းသင်ႇသွၼ်တီႈလိုၵ်ႉ။ ၵမ်းၼႆႉ ပေႃးႁဝ်းမႃးၼင်ႈယဝ်ႉၼႆႉ ႁႂ်ႈဢူတ်း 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 ၵမ်းၼႆႉ ပေႃးမၼ်းၸဵပ်းၸဵပ်း မၼ်းတုၵ်ႉၶမႃး ႁဝ်းသမ်ႉၶႂ်ႈၽိုၼ်ႉၶႂ်ႈၼိုင် သမ်ႉၵႂႃႇသႂ်ႇၸိုဝ်ႈသႂ်ႇၶႃ ပွင်ႇဝႃႈႁဝ်းဢမ်ႇယုမ်ႇ။ မၼ်းဢမ်ႇၸႂ်ႈဝႃႈသူပ်းမႃးလၢႆဝႃႈ ၵဝ်ဢမ်ႇယုမ်ႇ ၽြႃးၼႆႉ ၵဝ်ဢမ်ႇယုမ်ႇ တြႃးၼႆႉ ၵဝ်ဢမ်ႇယုမ်ႇ သင်ႇၶႃႇၼႆႉ ဢၼ်ဝႃႈသူပ်းမႃးလၢႆၼႆႉ ဢမ်ႇၸႂ်ႈ။ မိူၼ်ၼင်ႇႁဝ်းၼင်ႈဢူတ်းဢဝ်လႄႈ ယိူၼ်ႉဢဝ်လႄႈ ယၵ်ႉယူႇႁိုင်ႁိုင် ယႃႇပေၼိုင် ယႃႇပေတူင်ႉ တေလႆႈထိုင်ဢၼတ်ႉတၼႆႉ။ ဢၼ်ၼႆႉ ၵူႈၸဝ်ႈၸဝ်ႈ ၵူႈပႃးပႃး တေႃႇၼင်ႇၽြႃးပဵၼ်ၸဝ်ႈႁဝ်း မိူဝ်ႈမၼ်းၸဝ်ႈၵႂႃႇၸၢင်ႈၼၼ်ႉ ၼင်ႈမႁႃႇပလဵင်ႇၼႆႉ ပိူၼ်ႈႁွင်ႉတၢင်းထႆးတႄႉ ၼင်ႈၶတ်းၽဵတ်ႉ မိူၼ်ၼင်ႇတီႈၸဝ်ႈႁဝ်းၼင်ႈၼႆႉ မၼ်းၸဝ်ႈဢထိထၢၼ်ႇၸိူင်ႉႁိုဝ် ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ။ ပေႃးၵဝ်ဢမ်ႇပဵၼ်သမ်ႇမႃႇသမ်ႇပုတ်ႉထၼႆ ၵဝ်တေဢမ်ႇလုၵ်ႉၼႆ။ ၽြႃးပဵၼ်ၸဝ်ႈၼႆႉ ဢဝ်ဢၼ်ၼႆႉႁႆႈၵမ်းလဵဝ်။ ဢီႈသင်ၵိူတ်ႇၶိုၼ်ႈမႃးၼႆၵေႃႈ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းၵေႃႈမီးယူႇ။ မၢင်ပွၵ်ႈၵေႃႈလုၵ်ႈ မၢင်ပွၵ်ႈၵေႃႈမေး မၢင်ပွၵ်ႈၵေႃႈပေႃႈမႄႈ မၢင်ပွၵ်ႈၵေႃႈဝၢၼ်ႈမိူင်းၼႆ မႃးတႄႉတႄႉယူႇ။ ပေႃးမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ လုၵ်ႈၵဝ်ဢမ်ႇမီး မေးၵဝ်ဢမ်ႇမီး ပေႃႈၵဝ်ဢမ်ႇမီး မိူင်းၵဝ်ဢမ်ႇမီး ဢဝ်ၼႆႉတတ်းတိၵ်းတိၵ်း ဢမ်ႇၸႂ်ႈၵဝ်ၼႆတိၵ်းတိၵ်း။ တေႃႇထိုင်မႃးတီႈတူဝ်ၵဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပေႃးၵႂႃႇဝူၼ်ႉလွင်ႈႁူဝ် ႁူဝ်ၵဝ်ဢမ်ႇမီး မိုဝ်းၵဝ်ဢမ်ႇမီး ၶႃၵဝ်ဢမ်ႇမီး တူဝ်ဢမ်ႇမီး ၼိူဝ်ႉဢမ်ႇမီး ဢဵၼ်ဢမ်ႇမီး လုၵ်ႈဢမ်ႇမီး မီးတုၵ်ႉၶပိူင်လဵဝ်ၵူၺ်း။ တုၵ်ႉၶဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတ။ ၽြႃးပဵၼ်ၸဝ်ႈႁဵတ်းၸိူင်ႉၼႆ တေႃႇထိုင်မိူင်းပေႃးလႅင်းၼႃႇ ၼႂ်းၶၢဝ်းတၢင်းဢူဝ်ႈ တီႈမၼ်းၸဝ်ႈလႆႈၼႆႉ တင်ႈတႄႇမိူၼ်ၼင်ႇႁဝ်းၼင်ႈၸိူင်ႉၼႆ တေႃႇထိုင်မိူင်းလႅင်းမိူင်းၽုၵ်ႈၸိူင်ႉၼႆ ၵၢင်ၼႂ်ၸဝ်ႈၵေႃႈ လႆႈၺၢၼ်ႇသမ်ႇမႃႇသမ်ႇပုတ်ႉထ ၸႂ်ႉမၵ်ႉတႃသမ်ႇမႃႇတိတ်ႉထိ ယူႇလၢႆပေႃးဢမ်ႇၼိုင်ဢမ်ႇတူင်ႉ တူၺ်းၵႂႃႇတိၵ်းတိၵ်း ႁၼ်တုၵ်ႉၶၼမ်ၵိုတ်းလီၵၼ်ၼၼ်ႉၼႆႉ ပေႃးႁဝ်းၶႂ်ႈလႆႈၼႆႉ လွင်ႈၸၢမ်းလၢႆးသမ်ႇမႃႇသမ်ႇပုတ်ႉထတူၺ်း ၼင်ႈၼႃႇလီႇ 6 မူင်း ဝၼ်းမိူဝ်ႈၼႆႉ တေႃႇထိုင်မိူဝ်ႈၽုၵ်ႈတွၼ်ၸဝ်ႉ ႁၼ်ၵမ်းလဵဝ်ဝႃႈ ပေႃးႁဝ်းဢမ်ႇၼိုင်ဢမ်ႇတူင်ႉၼႆႉ တိုၼ်းလႆႈၵမ်းလဵဝ်ဢႃႈ။ ဢမ်ႇလႆႈမၢၵ်ႈၼိုင်ႈၵေႃႈ လႆႈမၢၵ်ႈၼိုင်ႈဢႃႈ။ တီႈၵႄႇသုတ်းမၼ်းၵေႃႈ မၼ်းတိုၼ်းလႆႈလႆႈမၢၵ်ႈၼိုင်ႈ။ ပေႃးႁၼ်တုၵ်ႉၶသေႇသေႇ တုၵ်ႉၶမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇၵေႃႈလႆႈ။ ဢၼ်ၼႆႉ တူဝ်ၽြႃးပဵၼ်ၸဝ်ႈသၢၵ်ႈသေႇ ရႁၼ်းတႃႇၵူႈၸဝ်ႈၸဝ်ႈၵေႃႈ မိူၼ်ၵၼ်ၼႃႇ။ မၢင်ၸဝ်ႈမၢင်ပႃးၼႆႉ သိူဝ်ၶူပ်းဢႃႈ ၶူပ်းထိုင်ၽႃႇတိၼ် ယၢပ်ႇဢေႃႈ တုၵ်ႉၶၼႆႉ ၽႃႇတိၼ်ၵေႃႈဢမ်ႇမီး ဢမ်ႇဝႃႈလႆႈ ဢၼ်ၶူပ်း ဢၼ်မၼ်းၸဵပ်းၼၼ်ႉ မၼ်းပဵၼ်သၽႃႇဝထၢတ်ႈလူမ်း ဢုပိူင်ႇဢမ်ႇလႆႈ ၸႂ်ၶႃၵဝ် ပဵၼ်သေႃးတႃႇပၼ်ႇ ၶူပ်းမႃးထိုင်တီႈႁူဝ်ၶဝ်ႇ ပဵၼ်သၵိတႃႇၵၢမ်ႇ ၶူပ်းမႃးထိုင်တီႈၶႃလူင်ၼႆႉ ပဵၼ်ဢၼႃႇၵၢမ်ႇ ၵေႃႈၼႆႉ ၶူပ်းမႃးထိုင်တီႈဢႅဝ် ပဵၼ်ရႁၼ်းတႃႇၼႆႉ မၼ်းတေၸဵပ်းမွၵ်ႈၵႃႈႁိုဝ်ၼၼ်ႉ သိူဝ်ၶူပ်းၼၼ်ႉ ဢၼ်ၼႆႉ ႁဝ်းယင်းဢမ်ႇတၼ်းၼၼ်ႉၼေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ မီးၼမ်ၼမ် တီႈပဵၼ်သၢၵ်ႈသေႇ တီႈမၢင်ၸဝ်ႈသမ်ႉ ပေႃးႁၼ်ၼင်ႈဢဝ်လႆႈ သမထ သၢၼ်ၶိုၼ်ႈ သၢၼ်ၶိုၼ်ႈတိၵ်းတိၵ်းဢႃႈ ၵေႃႈၼႆ ပေႃးလႆႈဢဝ်ၽၼ်းမိတ်ႈထိူဝ်ၶေႃး ၸင်ႇတေႁၼ်ၼႃႇ တုၵ်ႉၶ။ မၢင်ၵေႃႉၵေႃႈ ၼင်ႈၼင်ႈ ပေႃးဢမ်ႇႁၼ်တုၵ်ႉၶ ၵေႃႈၼႆ ႁၼ်သၽႃႇဝတီႈလိူတ်ႈလႆဢဝ်ၼႆၵေႃႈ ပဵၼ်ရႁၼ်းတႃႇၵႂႃႇ မီးလၢႆၸဝ်ႈၼႃႇ ၵေႃႈမွၵ်ႇသဵင်ႈသဵင်ႈဢႃႈ မီးၼမ်ၼႃႇ ယူႇလၢႆဢၼ်တီႈ ဢၼ်ၼႆႉမၼ်းပဵၼ်ၵႂၢမ်းသမ်ႇမႃႇသမ်ႇပုတ်ႉထ မိူၼ်ၼင်ႇပေႃႈဝုၼ်ႁဝ်းၼႆႉၵေႃႈ မၼ်းၸဝ်ႈၵေႃႈၸိူင်ႉၼၼ်ၼႃႇ။ ပေႃးၵႂႃႇၼင်ႈၼႂ်းႁူင်းသီ သဵင်ၵႄႇၵဝ် ၵႃးၵဝ် လုၵ်ႈၵဝ် မေးၵဝ်ၼႆႉ မႃးတိၵ်းတိၵ်းဢႃႈ။ ၵွပ်ႈပိူဝ်ႈမၼ်းၸဝ်ႈၵေႃႈ ၵျၢင်ႉသမထ ၼႂ်းၶၢဝ်းတၢင်း 40 ပီပၢႆ မိူဝ်ႈၼႆႉ ဢႃႇၼႃႇပႃႇၼသတိ ယုပ်ႈယဝ်ႉ ၶဝ်ႈယဝ်ႉၼေႃႈ ဢွၵ်ႇယဝ်ႉၼေႃႈ ၼႆႉ ဢႃႇၼႃႇပႃႇၼသတိ တင်းမူတ်းတင်းသဵင်ႈၼၼ်ႉ ဢဝ်မႃးၸႂ်ႉမၼ်းလႆႈဢၼ်ၼႃႇ တႃႇတေၶဝ်ႈမႃးၶဝ်ႈၽူဝ်ႇဢမ်ႇမီး။ ပေႃးယဝ်ႉၵေႃႈ ယၢတ်ႇၼမ်ႉပႅတ်ႈလႄႈ မႃးဢဝ်ဢၼတ်ႉတၼႆႉ ပေႃးယင်းပေႃႇၵိူတ်ႇၶိုၼ်ႈမႃးၵေႃႈ လုၵ်ႈၵေႃႈဢမ်ႇမီး ႁူင်းသီၵေႃႈဢမ်ႇမီး ၵႃးၵေႃႈဢမ်ႇမီး သဵင်ၵႄႇၵေႃႈဢမ်ႇမီး မေးၵေႃႈဢမ်ႇမီး ႁိူၼ်းၵေႃႈဢမ်ႇမီး မႃၵေႃႈဢမ်ႇမီး မႅဝ်းၵေႃႈဢမ်ႇမီး ဢၼတ်ႉတၼႆႉၵေႃႈ မွၵ်ႈ 4 ၸူဝ်ႈမူင်းၸိူင်ႉၼႆၵေႃႈ မၼ်းၸဝ်ႈၵေႃႈပွင်ႇဢဝ် တေႃႇထိုင်မိူင်းပေႃးလႅင်းၵေႃႈလႆႈ တင်းလၢႆလၢႆဢၼ်ၼႃႇ။ ဢၼ်ၼႆႉပဵၼ်သြႃႇသုမႃးႁဝ်း တီႈမႃးပဵၼ်ၶူးလၢႆး တင်ႈတႄႇသမ်ႇမႃႇသမ်ႇပုတ်ႉထပဵၼ်တူဝ်ယၢင်ႇ ယဝ်ႉၵေႃႈ ရႁၼ်းတႃႇၶဝ်ၵူႈၸဝ်ႈၸဝ်ႈ ယဝ်ႉၵေႃႈ တေႃႇထိုင်သြႃႇသုမႃးႁဝ်း ၸဝ်ႈပေႃႈဝုၼ်ထီးၼႆႉ ဢၼ်ၼႆႉၵေႃႈပဵၼ်သၵ်ႉၶေႇၽယ။ မိူၼ်ၼင်ႇႁဝ်းဝႃႈ မၼ်းပေႃးၸဵပ်းၼႆၵေႃႈ ၽိုၼ်ႉပၼ်ပွင်ႇဝႃႈႁဝ်း ဢၼ်ၼၼ်ႉမၼ်းပဵၼ်ဢၼ်လိုၵ်ႉၼႃႇ ပွင်ႇဝႃႈႁဝ်းဢမ်ႇယုမ်ႇ ႁဝ်းဢမ်ႇယုမ်ႇဢတြႃးမီး ပေႃးႁဝ်းၽိုၼ်ႉ ပေႃးႁဝ်းၼိုင် ပေႃးႁဝ်းၶၢႆႉတိၵ်းတိၵ်း ယႃႇပေၼိုင် ယႃႇပေတူင်ႉ ဝူၼ်ႉႁိုင်ႁိုင်ၼၼ်ႉ တူၺ်းၵႂႃႇတိၵ်းတိၵ်း ယႃႇပေၵူဝ်ၸဵပ်းၼၼ်ႉ ယႃႇပေၵူဝ်တုၵ်ႉၶၼၼ်ႉ။ ပေႃးဢမ်ႇမီးၶႃမီးမိုဝ်းၵေႃႈ ၸဵပ်းမၼ်းဢမ်ႇမီး။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ် မၼ်းပဵၼ်တုၵ်ႉၶပိူင်လဵဝ်။ တုၵ်ႉၶၼၼ်ႉၵေႃႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ၸႂ်သွင်တူဝ်ၼႆႉ ဝူၼ်ႉၵႂႃႇတိၵ်းတိၵ်းၵူၺ်း။ ပေႃးပဵၼ်ဝိပသ်သၼႃႇတိၵ်းတိၵ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၵေႃႈ မေႃပဵၼ်ၼႃႇ။ တြႃးဢၼ်ၸႅတ်ႈမၼ်းတႄႉတႄႉၼႆႉ 2 ၸူဝ်ႈမူင်းၵေႃႈယဝ်ႉဢႃႈ။ 5 မိၼိတ်ႉၵေႃႈမႃးၵမ်းလဵဝ် တြႃးဢၼ်ၸႅတ်ႈမၼ်း ဢၼ်တႄႉတႄႉမၼ်းၼႆႉ ယူႇလၢႆလၢႆ ဢၼ်ၼႆႉ ဢၼ်တီႈဝႃႈ ဝိၸိၵိတ်ႉသႃႇ ႁၼ်ၽိတ်း ယုမ်ႇၽိတ်း ယုမ်ႇၽိတ်းဝႃႈ ၽြႃးၼိပ်ႉပၢၼ်ႇမီးဢမ်ႇမီး ၽြႃးမီးဢမ်ႇမီး ပိူၼ်ႈလႅၼ်ၵေႃႈယဝ်ႉၼႆႉ ထမ်းၼႆႉမီးတႄႉဢမ်ႇမီး ရႁၼ်းတႃႇၼႆႉမီးတႄႉဢမ်ႇမီး ဢရိယႃႇပႅတ်ႇၸဝ်ႈၼၼ်ႉမီးတႄႉဢမ်ႇမီးၼႆႉ ဢၼ်ၼႆႉပွင်ႇဝႃႈ ပေႃးတိုၵ်ႉတိုၵ်ႉမႃးၼႆႉ မၼ်းၸၢင်ႈဢွၵ်ႇမႃးၼႂ်းၸႂ်ႁဝ်း တီႈႁဝ်းၼိုင် ႁဝ်းသၼ်ႇ ႁဝ်းၶွၼ်းယူႇၼႆႉၵေႃႈ ဢၼ်ၼၼ်ႉၵေႃႈပွင်ႇဝႃႈ ႁဝ်းဢမ်ႇယုမ်ႇယဝ်ႉ။ ပေႃးႁဝ်းဢမ်ႇၼိုင် ႁဝ်းဢမ်ႇသၼ်ႇ ႁဝ်းဢမ်ႇၶွၼ်း ႁဝ်းဢမ်ႇၵူဝ်တုၵ်ႉၶၼႆႉ ပွင်ႇဝႃႈႁဝ်းယုမ်ႇ။ ပေႃးႁဝ်းယုမ်ႇၵေႃႈ ႁဝ်းတေလႆႈ။ ပေႃးႁဝ်းၼိုင် ႁဝ်းတူင်ႉၵေႃႈ ပွင်ႇဝႃႈႁဝ်းဢမ်ႇပႆႇယုမ်ႇတိူဝ်ႉ။ ႁဝ်းယင်းယုမ်ႇယမ်ဝႃႈ မီးၶႃၵဝ် မီးတူဝ်ၵဝ်တိၵ်းတိၵ်း ၵဝ်ၸဵပ်းၵဝ်တိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ဢတ်ႉတတိတ်ႉထိ ယုမ်ႇယမ်ဝႃႈပဵၼ်ၶွင်ၵဝ်ၼႆႉ လၢႆးတေတႅပ်းတတ်းဢတ်ႉတၼင်ႇႁိုဝ်လႄႈ ဢတ်ႉတမၼ်းတေဢမ်ႇဢွၵ်ႇ။ ပေႃးမၼ်းတေၵႂႃႇဝူၼ်ႉဝႃႈပဵၼ်ႁူဝ်ၼႆၵေႃႈ ႁူဝ်ဢမ်ႇမီး ဢၼတ်ႉတၼႆႉ။ ဢဝ်ဢၼတ်ႉတသမ်ႉတတ်းဢတ်ႉတၼႆႉ ဢတ်ႉတ တတ်းဢတ်ႉတတၢင်းၼႂ်း။ ၵေႃႈၼႆ ပွင်ႇၵႂႃႇဝူၼ်ႉလွင်ႈမိုဝ်း မၼ်းတေ မၼ်းၸဵပ်း ၸဵပ်း ၸဵပ်းမိုဝ်း ၵေႃႈၼႆ မၼ်းတေဝႃႈမိုဝ်း ပေႃးမၼ်းတေၶၢႆႉၼႆ ပွင်ႇဝႃႈမၼ်းတေဝူၼ်ႉဝႃႈပဵၼ်မိုဝ်းဢႃႈ။ သမ်ႉဢဝ်ဢၼတ်ႉတတတ်းဢႃႈ မိုဝ်းဢမ်ႇမီး ဢၼတ်ႉတၼႆတႄႉ။ ၵေႃႈၼႆ ပေႃးၵႂႃႇဢႅဝ်ၵေႃႈ ဢႅဝ်ဢမ်ႇမီး ဢၼတ်ႉတ။ ပေႃးၵႂႃႇၵူၼ်ႈၵေႃႈ ၵူၼ်ႈဢမ်ႇမီး ဢၼတ်ႉတ။ ဢၼတ်ႉတၼႆတႄႉ ဢၼတ်ႉတသမ်ႉတတ်းဢတ်ႉတ လူဝ်ႇတတ်းဢတ်ႉတတၢႆ။ ဢၼ်ၼႆႉပဵၼ်ၶိူင်ႈမိုဝ်းတႃႇတေတတ်းဢတ်ႉတတၢႆ ၵေႃႈပဵၼ်သမ်ႇမႃႇသင်ႇၵပ်ႉပ ဢၼ်ႁွင်ႉဝႃႈ ဢၼတ်ႉတၼၼ်ႉၼႃႇ။ ဢၼတ်ႉတပဵၼ်ၵေႃႉတတ်းဢတ်ႉတ။ သမ်ႇမႃႇသင်ႇၵပ်ႉပၼၼ်ႉ ဢၼ်တီႈႁဝ်းဝူၼ်ႉ ပွၵ်ႇဝႃႈ ႁႂ်ႈဝူၼ်ႉပဵၼ်ဢၼတ်ႉတၼၼ်ႉ တတ်းဢတ်ႉတၼႆႉ တီႈၼၼ်ႈၼႃႇ တတ်းဢၼ်ၵဝ်ၼၼ်ႉပႅတ်ႈၼႃႇ။ မိူၼ်ၼင်ႇ ပေႃးမၼ်းႁႃတီႈဝူၼ်ႉဝႃႈၵဝ် မၼ်းႁႃတီႈၼိုင်ဢႃႈ ဢတ်ႉတမၼ်းတေသင်ႇၼႃႇ ၼိုင်လႄႈ ၽိုၼ်ႉလႄႈ ၶၢႆႉလႄႈ လၢႆႈလႄႈ မိုၼ်းတႃလႄႈ ႁွၼ်ႉၼႃႇလူး ၵတ်းၼႃႇလူး ၼိုင်ပၼ်ဢိတ်းၼိုင်ႈလႄႈ ဢၼ်ၼႆႉ ဢတ်ႉတမၼ်းသင်ႇၼႆၼႆႉ။ ဢၼတ်ႉတႁဝ်းဝႃႈ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇမိုၼ်းတႃ ဢမ်ႇၵူဝ် ပဵၼ်ဢၼတ်ႉတၵူၺ်းၼႆ။ ဢၼ်ၼႆႉ ဢၼ်ပေႉဢတ်ႉတ ဢၼ်ပေႉဢတ်ႉတၼႆႉ ပဵၼ်ဢၼတ်ႉတ။ ပေႃးဢတ်ႉတၵွႆယဝ်ႉၵေႃႈ ၵေႃႈလႆႈသမ်ႇမႃႇတိတ်ႉထိ သမ်ႉမၼ်းႁူႉၸွမ်းမူတ်းတိၵ်းတိၵ်းလူး။ သမ်ႇမႃႇတိတ်ႉထိ မၼ်းႁၼ်ထုၵ်ႇၼႃႇ။ ႁၼ်ရုပ်ႈထၢတ်ႈၼၢမ်ႇထၢတ်ႈ ႁၼ်တုၵ်ႉၶပဵၼ်ဢၼတ်ႉတ ႁၼ်ရုပ်ႈၼၢမ်ႇပဵၼ်ဢၼိၸ်ႉၸသၽေႃး။ ၵွပ်ႈပိူဝ်ႈမၼ်းပဵၼ်ဢၼိၸ်ႉၸသၽေႃး မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢုပ်ႉပိူင်ႇဢမ်ႇလႆႈ ၸင်ႇလႆႈႁွင်ႉဝႃႈပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈ ႁဝ်းႁၼ် ဢၼ်ႁၼ်မၼ်းၵေႃႈတဵမ် သမ်ႇမႃႇတိတ်ႉထိ ႁၼ်ထုၵ်ႇ ၵူႈၸိူဝ်ႉၵူႈလွင်ႈ ႁၼ်ဝႃႈမၼ်းမီးၶႃမီးမိုဝ်း မၼ်းမီးသင် မၼ်းမီးတုၵ်ႉၶပိူင်လဵဝ်။ ဢၼ်ၼႆႉပွင်ႇဝႃႈႁၼ်ယူႇ။ သမ်ႉဝူၼ်ႉဝႃႈ ဢေႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉပွင်ႇဝႃႈဝူၼ်ႉယူႇ။ တူဝ်လႂ်မီးသွင်တူဝ်ၼႆႉၵူၺ်း။ ပေႃးဝႃႈသွင်တူဝ်ၼႆႉ ၵေႃႈဢၼ်ႁႅင်းမၼ်းယႂ်ႇမႃးယဝ်ႉၼႆ ၼင်ႇႁိုဝ်လႆႈႁႅင်းသမ်ႇမႃႇတိတ်ႉထိလႄႈ မၼ်းတေႁႅင်းလႆႈ မၼ်းလူဝ်ႇလႆႈမီးသမ်ႇမႃႇသမႃႇထိ။ သမ်ႇမႃႇသမႃႇထိ ဢၼ်ဝႃႈၼၼ်ႉ ႁႂ်ႈႁဝ်းတင်ႈမၼ်ႈ ဢမ်ႇၼိုင် ဢမ်ႇသၼ်ႇ ဢမ်ႇၶွၼ်း ဢမ်ႇသၢႆႉ ဢမ်ႇၶႂႃ ဢမ်ႇၼႃႈ ဢမ်ႇလင်။ ဢၼ်ၼႆႉႁွင်ႉဝႃႈသမႃႇထိ။ ဢၼ်တီႈႁဝ်းမႃးၼင်ႈမိူဝ်ႈလဵဝ်ၼႆႉ ႁွင်ႉဝႃႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း။ ဢၼ်တီႈဝႃႈၼင်ႈၵမ်ႇမထၢၼ်းၼႆႉ ႁဝ်းယႃႇပေၼိုင် ႁဝ်းယႃႇပေတူင်ႉ ႁဝ်းယႃႇပေမႃးတၢင်းၼႃႈ ယႃႇပေၵႂႃႇတၢင်းလင် ယႃႇပေသၢႆႉ ယႃႇပေၶႂႃၼႆႉ။ ပေႃးပွင်ႇဝႃႈ ႁဝ်းယင်းၼိုင် ယင်းတူင်ႉ ယင်းသၢႆႉ ယင်းၶႂႃ ယင်းၼႃႈ ယင်းလင်ယူႇ ၵေႃႈပွင်ႇဝႃႈ သမႃႇထိႁဝ်းၼႆႉ ယင်းဢမ်ႇတဵမ်ထူၼ်ႈ။ ၵၢၼ်တီႈတင်ႈမၼ်ႈၼႆႉ ယင်းဢမ်ႇပႆႇမၼ်ႈတိူဝ်ႉ။ မိူၼ်ၼင်ႇမႆႉပူၵ်ႇ တီႈမၼ်းပၵ်းယူႇၼိူဝ်ၵွင်သၢႆးၼၼ်ႉၼႃႇ သၼ်ႇၵႂႃႇသၼ်ႇမႃး တီႈၵႃႈ ႁဝ်းလူဝ်ႇလေႃႇႁႂ်ႈမၼ်းမၼ်ႈမၼ်ႈၼႃႇ။ ပေႃးႁဝ်းလေႃႇမၼ်ႈမၼ်ႈၼႆ ႁဝ်းၶိုၼ်ႈငၢႆႈ။ မိူၼ်ၼင်ႇႁဝ်းတေႁဵတ်းႁိူၼ်းၼႃႇ ႁဝ်းလူဝ်ႇလေႃႇသဝ်မၼ်းမၼ်ႈမၼ်ႈၼႃႇ သဝ်ၵၢင်ၸႂ်မၼ်းၼႃႇ။ ပေႃးမၼ်းမၼ်ႈယဝ်ႉၵေႃႈ ႁိူၼ်းၼႆႉမၼ်းလူမ်ႉဢႃႈ။ ၵေႃႈၼႆ ပေႃးသဝ်မၼ်းမၼ်ႈၼႆ ပေႃးလူမ်ႉမႃးၵေႃႈ လူမ်ႉပႅတ်ႈမူတ်းဢႃႈ။ သမႃႇထိၵေႃႈမိူၼ်ၵၼ်ၼႃႇ။ မၼ်းလူဝ်ႇတင်ႈမၼ်ႈ ယႃႇပေၼိုင် ယႃႇပေတူင်ႉ။ ပေႃးဢမ်ႇၼိုင်တူင်ႉယဝ်ႉၼႆ မၼ်းၸွႆႈႁႅင်းသမ်ႇမႃႇတိတ်ႉထိ တၢင်းႁၼ်ႁဝ်းၼႆႉ တေထုၵ်ႇ တေမၢၼ်ႇမႅၼ်ႈ တေႁၼ်ဢၼ်တႄႉတိၵ်းတိၵ်း။ ဢေႃႈ ႁၼ်ဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းၵေႃႈပဵၼ်သၽေႃး ပဵၼ်ပဵၼ်လူႉလူႉ ဢမ်ႇမၼ်ႈဢမ်ႇၵိုမ်း သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ။ ၵွပ်ႈပိူဝ်ႈဝႃႈ သိုပ်ႇပဵၼ်သိုပ်ႇလူႉၼၼ်ႉယဝ်ႉ ၸင်ႇတေႁဵတ်းႁႂ်ႈပဵၼ်တုၵ်ႉၶ။ ဢေႃႈ တုၵ်ႉၶၼႆႉၵေႃႈ ဢုပ်ႉပိူင်ႇဢမ်ႇလႆႈတႄႉလူးၼႆ မၼ်းတေၶဝ်ႈၵႂႃႇႁၼ်သၽႃႇဝဢၼတ်ႉတၵမ်းလဵဝ် သမ်ႇမႃႇတိတ်ႉထိၼႆႉ။ ပေႃးမၼ်းၵႂႃႇႁၼ်ဢၼတ်ႉတ ၸႅတ်ႈၸႅတ်ႈၸၢင်ႇၸၢင်ႇယဝ်ႉၼႆ ၵေႃႈၼႆ ပေႃးမၼ်းမႃးႁူပ်ႉၸူးပွင်ပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဝႃႈ ဢၼုလူမ်းမၺၢၼ်ႇ။ ၸဵပ်းမၼ်းပဵၼ်ဢၼ်ၼိုင်ႈပိူင်လဵဝ်ၵူၺ်း မၼ်းဢမ်ႇၵႂႃႇမီးတီႈလႂ် မၼ်းႁၼ်ၸဵပ်းဢၼ်လဵဝ်ၵူၺ်း။ ယဝ်ႉၵေႃႈ ဢဝ်ဢၼတ်ႉတတတ်းၵႂႃႇတိၵ်းတိၵ်းဢႃႈ။ ပေႃးတတ်းၶၢတ်ႇၵႂႃႇယဝ်ႉၼႆၵေႃႈ ဢတ်ႉတတၢႆဢႃႈ။ ပေႃးဢတ်ႉတတၢႆယဝ်ႉၵေႃႈ ဝိၸိၵိတ်ႉသႃႇၵေႃႈတၢႆၵႂႃႇၵမ်းလဵဝ်။ မၼ်းၵွႆပႅတ်ႈသွင်တူဝ်။ ပေႃးတၢႆသွင်တူဝ်ၵေႃႈ ၶႅမ်ႉဢဝ် ဢၼ်တီႈဝႃႈမႃးတင်ႈတႄႇငဝ်ႈၼၼ်ႉ မႄႈၼမ်ႉၼႃးလၢႆး မႄႈၼမ်ႉဢဝေႇၸီႇသီႇမေႃႈၼႆႉ ပူၼ်ႉယဝ်ႉ ဢပႃႇယသီႇၽုမ်ႇမိၼႆႉ ႁဝ်းဢမ်ႇၵႂႃႇ ႁဝ်းၶႂ်ႈၵႂႃႇၵေႃႈ ႁဝ်းဢမ်ႇၵႂႃႇ ဝႃႈၼၼ်။ ၶႂ်ႈတၢႆၸိုင်ၵေႃႈတၢႆယဝ်ႉ မၼ်းဢမ်ႇၵႂႃႇယဝ်ႉ ၶိုၼ်ႈတၢင်းၼိူဝ်ဢၼ်လဵဝ်ၵူၺ်း။ ဢရိယႃႇဝႃႈၼၼ်ႉ ပဵၼ်ၵေႃႉၵႂႃႇတၢင်းၼႃႈ ဢမ်ႇပွၵ်ႈလင်။ တီႈၵေႇသုတ်းမၼ်းၵေႃႈ တၢႆတင်းၸဵတ်းၸၢတ်ႈၵေႃႈ လႆႈၼိပ်ႉပၢၼ်ႇ ပဵၼ်ရႁၼ်းတႃႇ။ ၶိုဝ်းႁဝ်းႁဵတ်းဢၼ်ၼၼ်ႉၼႃႇ ၵူၼ်းႁဝ်းပဵၼ်ၵူၼ်းပုတ်ႉထသႃႇသၼႃႇလူး ၵိုင်ႇတၢၼ်ႇႁဝ်းမႃးပဵၼ်ၵူၼ်းပုတ်ႉထသႃႇသၼႃႇ ယႃႇပေႁႂ်ႈသုမ်းၵူၼ်းပုတ်ႉထသႃႇသၼႃႇ။ ပေႃးၵိူတ်ႇပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ ႁႂ်ႈလႆႈပဵၼ်ဢရိယႃႇ ႁႂ်ႈလႆႈ ဢၼ်ၼႆႉ သပ်းလႅင်းၵပ်းလူၺ်ႈ ဢတ်ႉတလႄႈ ဢၼတ်ႉတ ႁႂ်ႈႁဝ်းပွင်ႇၸႂ်။ ပေႃးၵႂႃႇဝႃႈ ႁူဝ်ဝႃႈမိုဝ်း ပေႃးဝႃႈ ဢတ်ႉတတၢင်းၼႂ်းၵေႃႈ ႁူဝ် မိုဝ်း တူဝ် တိၼ်သွင်ဢၼ် ၸႂ် ၼိူဝ်ႉ လိူတ်ႈ လုၵ်ႇ ဢဵၼ် ၼႆႉ ယႃႇပေႁႂ်ႈဝႃႈလႃးလႃး။ ပေႃးဝႃႈၵေႃႈ ပဵၼ်ဢတ်ႉတၵိူတ်ႇၶႃႈၼႆႉ။ ပေႃးမၼ်းမီးႁူဝ် မီးမိုဝ်း မီးၶႃ မီးတူဝ်ၵေႃႈ မၼ်းမီးၸဵပ်းဢဝ်။ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၵူၺ်း ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးတုၵ်ႉၶပိူင်လဵဝ်။ တူဝ်လႆႈႁၼ်ဢေႃႈ မၼ်းမီးတုၵ်ႉၶပိူင်လဵဝ်။ ဢၼ်ဝႃႈသုၶၼႆႉ မၼ်းမီးၵမ်းလဵဝ် မၼ်းပဵၼ်တုၵ်ႉၶၵူၺ်းလူးၼႆ။ လီၵူဝ် ဢမ်ႇၶႂ်ႈလႆႈယဝ်ႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼႃႇ။ ဢေႃႈ တုၵ်ႉၶၼႆႉၵေႃႈ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ ၸႂ်ႉတူဝ်ၼႆႉၵေႃႈလႆႈ။ ၸိူင်ႉၼႆၼႆႉ မၼ်းတေလူမ်လူမ်ငၢႆႈငၢႆႈ။ ဢၼ်ၼႆႉ လၢႆးတႅပ်းတတ်း ဢတ်ႉတတၢင်းၼႂ်း။ ဢတ်ႉတတၢင်းၼွၵ်ႈၵေႃႈ ၽူဝ်ၵဝ် ႁိူၼ်းၵဝ် မေးၵဝ် လုၵ်ႈၵဝ် ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းမီး ဝၢၼ်ႈမိူင်းၼႃမိူင်းၼႆႉ ၸႂ်မၼ်းၽုင်ႉပိဝ်ၼႃႇလူး။ ၵမ်းၵေႃႈ ဝူၼ်ႉထိုင်ႁေႃထိုင်ႁိူၼ်း ၵေႃႈဝူၼ်ႉထိုင်လုၵ်ႈထိုင်ၽူဝ်ထိုင်မေး ၵေႃႈဝူၼ်ႉထိုင်ဝၢၼ်ႈမိူင်းၼႆႉ မိူင်းၼႃ မိူင်းၼႆႉမိူင်းၼႃ လုၵ်ႈမေးႁေႃႁိူၼ်း မၼ်းမီး။ ဢၼ်မီးတႄႉတႄႉ မၼ်းယူႇမိူဝ်ႈလဵဝ်ၼႆႉ မီးတီႈၸႂ်ႁဝ်းမိူဝ်ႈလဵဝ်ၼႆႉ တူဝ်တႄႉမၼ်းၼႆႉ မီးတီႈၼႆႈ။ ဢၼ်တီႈႁဝ်းဝူၼ်ႉၵႂႃႇၼႆႉ မၼ်းပဵၼ်ဢတု ပဵၼ်ၶွင်ၵႅၵ်ႉၶွင်ပွမ် ပဵၼ်ၶွင်ဢတ်ႉတ ဢဝိၸ်ႉၸႃႇ ပဵၼ်ၶွင်ငိူဝ်ႈၶွင်ငဝ်ႈ ၶွင်ယွင်ႇၼႆႉ ႁဝ်းလူဝ်ႇမႃးတူၺ်း။ ဢၼ်ၼႆႉ လၢႆးတႅပ်းတတ်းဢတ်ႉတ လၢႆးတႅပ်းတတ်းဢတ်ႉတၵေႃႈ ဢၼတ်ႉတတိၵ်းတိၵ်းၼႃႇ။ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ဢၼတ်ႉတ ဢၼတ်ႉတတိၵ်းတိၵ်းဢႃႈ တတ်းဢတ်ႉတလႆႈ။ ဢၼ်ႁၼ်ၼႆႉ ဢေႃႈ ႁၼ်ဝႃႈမၼ်းမီးတႄႉဢေႃႈၼႆ ဢၼ်ၼႆႉပဵၼ်ႁွင်ႉဝႃႈ ပိင်ႇၺႃႇႁၼ်။ သမ်ႇမႃႇတိတ်ႉထိၼႆႉ ပဵၼ်ပိင်ႇၺႃႇႁၼ် ႁၼ်သၽႃႇဝမႃး မၼ်းပဵၼ်ဢၼတ်ႉတတႄႉတႄႉ။ ပိင်ႇၺႃႇသမ်ႇမႃႇသင်ႇၵပ်ႉပ သမ်ႉပဵၼ်ၵေႃႉႁႃပၼ် ႁႃပၼ်ႁႂ်ႈသမ်ႇမႃႇတိတ်ႉထိႁႂ်ႈႁၼ်ၼႃႇ။ မိူၼ်ၼင်ႇၾႆးလႅင်းဢႃႈ သမ်ႇမႃႇသင်ႇၵပ်ႉပ ဢၼတ်ႉတ ဢၼတ်ႉတၼႃႇ။ မိူၼ်ၼင်ႇႁူးထမ်ႈလပ်းသိင်ႇ မိူၼ်ၼင်ႇၵၢင်ၶိုၼ်းလပ်းသိင်ႇ မိူၼ်ၼင်ႇလိူၼ်လပ်း ဢၼတ်ႉတ ပိင်ႇၺႃႇသမ်ႇမႃႇသင်ႇၵပ်ႉပၼၼ်ႉ သမ်ႉပဵၼ်ၵေႃႉတႆႈၾႆးပၼ် ပဵၼ်ၵေႃႉလိူၼ်လႅင်းၼႆႉ။ မိူၼ်ၼင်ႇႁူးထမ်ႈဢႃႈ မၼ်းမိုတ်ႈ မၼ်းလပ်းသိင်ႇဝႆႉၼႆ သမ်ႇမႃႇသင်ႇၵပ်ႉပ ဢၼတ်ႉတၼၼ်ႉ သမ်ႉပဵၼ်ၵေႃႉတႆႈၾႆးလႅင်း ႁႂ်ႈသမ်ႇမႃႇတိတ်ႉထိ ႁႂ်ႈမၼ်းႁၼ်။ ၵေႃႉၼိုင်ႈပဵၼ်ၵေႃႉႁႃပၼ် ဢၼ်ႁွင်ႉသမ်ႇမႃႇသင်ႇၵပ်ႉပၼၼ်ႉ၊ ၵေႃႉၼိုင်ႈသမ်ႉပဵၼ်ၵေႃႉႁၼ်တႄႉ သမ်ႇမႃႇတိတ်ႉထိႁၼ်တႄႉ။ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၾႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် လႄႈ တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ ဝူၼ်ႉယူႇၵေႃႈဢမ်ႇႁၼ်ၵေႃႈဢမ်ႇလႆႈၼႆ။ ႁႂ်ႈတူၺ်းႁႂ်ႈႁၼ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပိူၼ်ႈႁွင်ႉဝႃႈ ရူႇပၶၼ်ႇထႃႇ ႁွင်ႉဝႃႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ႁွင်ႉဝႃႈ သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆး။ ဢေႃႈ ႁၼ်ဝႃႈမၼ်းပဵၼ်သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆး။ ၵေႃႈၼႆႁႃႉ ဢၼ်ႁၼ်ဢၼ်ႁူႉ ဝႃႈဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ဢၼ်သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးၼၼ်ႉ မၼ်းမီးတီႈလႂ်တႄႉတႄႉ၊ မၼ်းမီးတီႈမၼေႃးဝိၺ်ႇၺၢၼ်ႇ ဢၼ်ႁွင်ႉဝႃႈ ၼၢမ်ႇထၢတ်ႈ ဢၼ်ပဵၼ်ၵေႃႉႁၼ် ဝႃႈမၼ်းမီးတီႈလႂ်တႄႉတႄႉၼၼ်ႉ မၼ်းမီးတီႈၼၢမ်ႇထၢတ်ႈ ႁွင်ႉဝႃႈ ရူပ်ႈၼၢမ်ႇ ရူပ်ႈဝိၺ်ႇၺၢၼ်ႇ ဢမ်ႇၸႂ်ႈၵေႃႈ ရူပ်ႈၼၢမ်ႇ ပဵၼ်ဢၼိၸ်ႉၸသၽေႃး ပဵၼ်ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ဢမ်ႇမၼ်ႈဢမ်ႇၵိုမ်းၼႆႉ။ ၵမ်းၼႆႉ ၸႂ်ဝေႇတၼႃႇ သမ်ႉႁပ်ႉဢဝ် ႁပ်ႉဝႃႈ ဢေႃႈ တုၵ်ႉၶၼႆႉမီးတႄႉ ဢုပ်ႉပိူင်ႇၸီႉသင်ဢမ်ႇလႆႈ။ ၵမ်းၼႆႉ သမ်ႇမႃႇသင်ႇၵပ်ႉပ သမ်ႉၵႂႃႇဝူၼ်ႉဝၢင်း ဢေႃႈ တုၵ်ႉၶၼႆႉ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတၼႆႉ ပဵၼ်ၵေႃႉသွင်ႇၾႆး ႁႃပၼ် သမ်ႇမႃႇတိတ်ႉထိ ၼင်ႇႁိုဝ်မၼ်းတေႁၼ်ထုၵ်ႇမႅၼ်ႈၼၼ်ႉ။ ပေႃးမၼ်းသွင်ႇၾႆးႁႂ်ႈယဝ်ႉ မၼ်းတေႁၼ် မိူၼ်ၼင်ႇၵႂႃႇႁႃသႅင်ဢႃႈ။ ပေႃးၶုတ်းသႅင်ပၼ်ယဝ်ႉၵေႃႈ မႃးတူၺ်းလႄႈ သႅင်မီးတီႈလႂ်ၼႆႉ။ ဢၼ်ၼႆႉပဵၼ်ၼႃႈတီႈၶွင်သမ်ႇမႃႇသင်ႇၵပ်ႉပ ဢၼ်တီႈႁဝ်းဝူၼ်ႉပဵၼ်ဢၼတ်ႉတၼၼ်ႉ။ သမ်ႇမႃႇတိတ်ႉထိသမ်ႉ ပဵၼ်ၵေႃႉႁႃ ႁၼ်သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆး ႁူႉၸၵ်းဝႃႈမၼ်းၸဵပ်း တုၵ်ႉၶမီးတီႈလႂ်တႄႉတႄႉ။ ဢေႃႈ မၼ်းမီးတီႈၸႂ်လူးၼႆႉ။ ဢၼ်ၼႆႉပဵၼ်သမ်ႇမႃႇတိတ်ႉထိ။ သမ်ႇမႃႇသင်ႇၵပ်ႉပသမ်ႉ မႃးတူၺ်းလႄႈ သႅင်မီးတီႈလႂ်ဢေႃႈၼႆႉ ၵေႃႉပဵၼ်ၵေႃႉသွင်ႇၾႆးလႅင်းႁႂ်ႈပၼ် ႁႂ်ႈသမ်ႇမႃႇတိတ်ႉထိႁၼ်တႄႉ။ ပေႃးႁၼ်ဢၼ်တႄႉ ႁၼ်ဢၼတ်ႉတတိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈတေၶဝ်ႈ ၵွပ်ႈပိူဝ်ႈဢတ်ႉတမၼ်းသုမ်ႇတိၵ်းတိၵ်း မၼ်းဢမ်ႇႁၼ်လႆႈ။ ၵေႃႈၼႆ ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းပဵၼ်ဢၼတ်ႉတ။ ၵေႃႈၼႆ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်ၸဵပ်းတႄႉ၊ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ ႁဝ်းလူဝ်ႇလႆႈႁၼ်တုၵ်ႉၶတႄႉ။ ႁၼ်ဝူၼ်ႉ ဝူၼ်ႉႁၼ် ပဵၼ်ဢၼ်လဵဝ်ၵၼ်ၼႃႇ။ ၵေႃႈၼႆ ပေႃးမၼ်းလိုၵ်ႉလိုၵ်ႉလိုၵ်ႉၶဝ်ႈၵႂႃႇယဝ်ႉၼႆၵေႃႈ ႁၼ်ဢၼတ်ႉတ ဝူၼ်ႉဢၼတ်ႉတ ႁၼ်ဢၼတ်ႉတ ဝူၼ်ႉဢၼတ်ႉတ ၼႆၼႆႉ မၼ်းတေႁဵတ်းၵၢၼ်မၼ်းဢၼ်ၼၼ်ႉတႄႉ ဢမ်ႇဝၢႆးဢႃႈ။ မၼ်းတေႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆႉ။ ပေႃးႁၼ်ဢတ်ႉတပိူင်လဵဝ် ပိူင်ၼိုင်ႈယဝ်ႉ ႁၼ်ၸဵပ်း ႁၼ်တုၵ်ႉၶ ဢၼ်ၼိုင်ႈဢၼ်လဵဝ်ယဝ်ႉၼႆႉ ႁဝ်းၵေႃႈဢဝ်ဢၼတ်ႉတတတ်းၵႂႃႇတိၵ်းတိၵ်းဢႃႈ။ ပေႃးမၼ်းၸႂ်ဢမ်ႇၽူင်ႉဢမ်ႇပိဝ် မၼ်းၵႂႃႇၶမ်တီႈလႂ်ၼႆၵေႃႈ သိုပ်ႇၶၢဝ်းတၢင်းၵႂႃႇတိၵ်းတိၵ်း။ မိူၼ်ၼင်ႇ ႁဝ်းၶပ်းလေႃႉဝူဝ်း ၶပ်းၵႂႃႇတိၵ်းတိၵ်း။ မိုဝ်းၶွၼ်ၼိုင်ႈၸၼ်ၸိူၵ်ႈ မိုဝ်းၶွၼ်ၼိုင်ႈယပ်းၶွၼ်ႉ ပေႃးမၼ်းတေဝူၼ်ႉဝႃႈပဵၼ်ၶႃပဵၼ်မိုဝ်းၼႆၵေႃႈ ၽၢတ်ႇမၼ်းၵႂႃႇတိၵ်းတိၵ်း ပဵၼ်ဢၼတ်ႉတတိၵ်းတိၵ်း။ ၵူႈၵေႃႉၵူႈၵူၼ်းၼႆႉ ဝႆႉၸႂ်ႁႂ်ႈထၢင်ႇႁၢၼ် သိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈပေႃးႁူႉ ပေႃးပွင်ႇ ပေႃးၶဝ်ႈၸႂ် ဝူၼ်ႉတူၺ်း ယဝ်ႉၵေႃႈ တႅပ်းတတ်း ဝၢင်းႁႂ်ႈလႆႈ ဝၢင်းႁႂ်ႈထုၵ်ႇတီႈမၼ်း ႁဝ်းၵေႃႈတေလႆႈ လူမ်လူမ်ငၢႆႈငၢႆႈ သိုပ်ႇၶၢဝ်းတၢင်းၵႂႃႇထႅင်ႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇထွႆလင် ဢမ်ႇမိုၼ်းတႃ။ ယႃႇပၼ်ယွမ်းၵၢၼ်ႉၸႂ်ဢတ်ႉတ ဢၼ်ဝႃႈပဵၼ်ၵဝ်ၼၼ်ႉ ဢၼ်မၼ်းၸီႉသင်ႇဝႃႈ ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈၽိုၼ်ႉ ႁႂ်ႈထွႆလင် ႁႂ်ႈမိုၼ်းတႃ။ ယႃႇပၼ်ယွမ်းၵၢၼ်ႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်သၽႃႇဝၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ။ သၽႃႇဝ လုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ လိၼ် ၼမ်ႉ လူမ်း ၾႆး ဢၼ်လႂ်သေဢၼ်ဢၼ် ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈ ၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ် ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၵဝ်။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢမ်ႇၼၼ်ၵေႃႈ ပဵၼ်လူႉၼႆ မၼ်းၾႆးၼႃႇ ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတူဝ် ဢမ်ႇမီးၵူၼ်ႈ ဢမ်ႇမီးတိၼ် ဢမ်ႇမီးၼင် ဢမ်ႇမီးၼိူဝ်ႉ ဢမ်ႇမီးလုၵ်ႇ ဢမ်ႇမီးဢဵၼ် ဢမ်ႇမီးလိူတ်ႈ ဢမ်ႇမီးၸႂ်။ မၼ်းပဵၼ်သၽေႃးထၢတ်ႈလိၼ် ၼမ်ႉ လူမ်း ၾႆး တီႈဢၼ်ႁဵတ်းႁၢင်ႈသၢင်ႈပွင်ယူႇ လႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈ ပိၼ်ႇပုၼ်ႇလႅၵ်ႈလၢႆႈယူႇတိၵ်းတိၵ်း ႁွင်ႉဝႃႈ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉယူႇတိၵ်းတိၵ်း ၸွင်ႇတေဝႃႈ မၼ်းဢမ်ႇမၼ်ႈၵိုမ်း။ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼင်ႇၼႆၼႆႉ ပေႃးႁဝ်းဝူၼ်ႉဝၢင်းၸိူင်ႉၼင်ႇၼႆယဝ်ႉၼႆ ႁဝ်းတေဢမ်ႇၵႂႃႇဝူၼ်ႉဝႃႈ ပဵၼ်ၶႃ ပဵၼ်မိုဝ်း ပဵၼ်ႁူဝ် ပဵၼ်လင် ပဵၼ်ဝႃႇ ပဵၼ်ဢႅဝ် ပဵၼ်ၵူၼ်ႈ ပဵၼ်ၼိူဝ်ႉ ပဵၼ်လုၵ်ႇ ပဵၼ်ဢဵၼ် ပဵၼ်လိူတ်ႈ ႁဝ်းတေဢမ်ႇၵႂႃႇဝူၼ်ႉ။ ဢၼ်ၼၼ်ႉ မၼ်းပဵၼ်လွၵ်းလၢႆး တႃႇတေတႅပ်းတတ်းဢတ်ႉတလႆႈ။ ထႅင်ႈပိူင်ၼိုင်ႈသမ်ႉ ၸႂ်ၵေႃႈၽူင်ႉပိဝ်ဝႆႉယူႇ ၸဵပ်းၵေႃႈႁၼ်ဝႆႉ ပဵၼ်လၢႆဢၼ်လၢႆလွင်ႈဝႆႉ ဢမ်ႇႁူႉဝႃႈ တေဢဝ်ဢၼ်လႂ်ႁဵတ်းတြႃး ဢမ်ႇႁူႉဝႃႈ တေမၢတ်ႈမၢႆဢၼ်လႂ်ပဵၼ်ထမ်း ဢမ်ႇႁူႉဝႃႈ တေမၢတ်ႈမၢႆတွင်း တႅပ်းတတ်းႁၼ်ဝူၼ်ႉလႆႈၼၼ်ႉ ၼႆ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈ ဢဝ်ဢၼတ်ႉတ ၵႂႃႇတတ်းတီႈဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁဵတ်းၵမ်းလဵဝ်ၵၼ်။ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢဝ်ဢၼတ်ႉတ ၵႂႃႇတတ်းတီႈတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးတၢင်းလင်ၼၼ်ႉ။ ၵမ်းၼႆႉ သင်ဝႃႈဢမ်ႇႁဵတ်းလႆႈလႃးလႃးၼႆ ႁႂ်ႈႁဝ်းပွႆႇဝႆႉၵမ်းၼိုင်ႈ ယဝ်ႉၵေႃႈ သမ်ႉၶိုၼ်းပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၼၼ်ၵေႃႈ ပဵၼ်လူႉ ၶဝ်ႈပဵၼ် ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်း ပွင်ႇဝႃႈၵိူတ်ႇ ဝႅပ်ႈ ပွင်ႇဝႃႈတၢႆ ပွင်း ၵိူတ်ႇ ဝႅပ်ႈ တၢႆ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇမီးၵဝ် ဢၼတ်ႉတ ဢမ်ႇပဵၼ်ၵဝ် ဢၼတ်ႉတၼႆႉ။ ၵွပ်ႈပိူဝ်ႈဝႃႈ ၸႂ်ႁူႉၸႂ်ႁၼ်ဢၼ်ၼႆႉၼႆႉၼႆ မၼ်းမိူၼ်ၼင်ႇလိင်းဢႃႈ မၼ်းဝႅၼ်ၵွပ်ႈၵိင်ႇလႂ်ၵေႃႈတူၵ်း ဝႅၼ်ၵွပ်ႈၵိင်ႇလႂ်ၵေႃႈတူၵ်း မၼ်းၼမ်ၼႃႇ ဢမ်ႇႁူႉဝႃႈမၼ်းတေၵွပ်ႈၵိင်ႇဢၼ်လႂ်ၼႆ ၸိုင်လၢႆလႄႈ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၵမ်းၼိုင်ႈၵွၼ်ႇၼႆ မွၵ်ႈၵႃႈ 3 မိၼိတ်ႉ 5 မိၼိတ်ႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ႁူမ်ၸူမ်းႁပ်ႉတွၼ်ႈၼႆႉၵေႃႈ ဝူၼ်ႉဝၢင်းႁႂ်ႈလႆႈ။ မၼ်းမိူၼ်ၼင်ႇႁိုဝ်လႃႇၼႆ မိူၼ်ၼင်ႇႁဝ်းသိုပ်ႇၶၢဝ်းတၢင်းၼႆႉ မိူၼ်ၼင်ႇႁဝ်းယၢင်ႈတၢင်းပႆတၢင်းမႃး ၶႅပ်းတိၼ်ႁဝ်း ယဵပ်ႇသႂ်ႇၵူမ်ႇ ၵေႃႈၼႆ ပေႃးႁဝ်းဢမ်ႇဢဝ်လိၼ်ဢဝ်ၵူမ်ႇဢွၵ်ႇၼႆ တႃႇႁဝ်းတေသိုပ်ႇၶၢဝ်းတၢင်းၼႆႉ မၼ်းတေၼၢၼ်းထိုင် မၼ်းၸၢင်ႈၶွင်ႉၸၢင်ႈၶမ်လႆႈ။ ယဝ်ႉၵေႃႈ မၢင်ပွၵ်ႈ မိူၼ်ၼင်ႇႁဝ်း ၶပ်းသဵင်ႇၵႄႇ ၶပ်းၵႃး ဢွၵ်ႇၶၢဝ်းတၢင်း တီႈလႂ်တီႈၼိုင်ႈၼႆ ၵေႃႈၼႆ ၵူမ်ႇမၼ်းတိတ်းဝႆႉ ပေႃးႁဝ်းဢမ်ႇဢဝ်ၵူမ်ႇဢဝ်လိၼ်ဢွၵ်ႇၼႆၵေႃႈ သမ်ႉႁဵတ်းႁႂ်ႈႁဝ်းသိုပ်ႇၶၢဝ်းတၢင်းယၢပ်ႇ။ ဢၼ်ၼႆႉပဵၼ်လွၵ်းလၢႆး တႃႇတေဢဝ်ၵူမ်ႇ ဢဝ်လိၼ် ဢဝ်မၢၵ်ႇႁိၼ် တီႈမၼ်းပဵၼ်လုၵ်းၼႆၵေႃႈ ထူမ်ႁႂ်ႈလုၵ်းမၼ်း ပေႃးၵႂႃႇလူမ်လူမ်ငၢႆႈငၢႆႈ။ ဢၼ်ၼႆႉမၼ်းပဵၼ်လွၵ်းလၢႆး တႃႇတေၵႂႃႇလူမ်လူမ်ငၢႆႈငၢႆႈ။ ၵေႃႈၼႆ ပေႃးႁၼ် ၸဵပ်းပဵၼ်ပိူင်ၼိုင်ႈပိူင်လဵဝ် ႁၼ်တုၵ်ႉၶပဵၼ်ပိူင်ၼိုင်ႈပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉသိုပ်ႇၶိုၼ်းသိုပ်ႇၶၢဝ်းတၢင်းထႅင်ႈ။ ႁဝ်းယႃႇပေမႃးဢဝ်သတိမႃးယၵ်ႉတူၺ်းတီႈလူမ်းထူၺ်ႈၸႂ်ဢၼ်လဵဝ်ဢမ်ႇလႆႈ။ တူၺ်းႁႂ်ႈႁၼ်မွၵ်ႈ 3 မိၼိတ်ႉ 1 မိၼိတ်ႉ 5 မိၼိတ်ႉ။ သင်ဝႃႈႁၼ်ၸဵပ်း ႁၼ်တုၵ်ႉၶပေႃႇၵိူတ်ႇၶိုၼ်ႈမႃးထႅင်ႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတတတ်းၵႂႃႇ။ ပေႃးမၼ်းႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ သင်ဝႃႈမၼ်းႁၼ်ပဵၼ်ဢၼ်ၼိုင်ႈဢၼ်လဵဝ်ၼႆၵေႃႈ ဝူၼ်ႉမိူၼ်ၼင်ႇတီႈၸဝ်ႈႁဝ်းဝႃႈဝႆႉမိူဝ်ႈၸဝ်ႉ။ ပေႃးႁဵတ်းၸိူင်ႉၼႆၼႆၵေႃႈ ႁဝ်းၵေႃႈလႆႈသိုပ်ႇၶၢဝ်းတၢင်းၵႂႃႇ ငၢႆႈငၢႆႈလူမ်လူမ်။ ၼိုင်ႈ ယႃႇပေဝႆႉၸႂ် မိူၼ်ၼင်ႇမၢၵ်ႇလေႃႉဝူဝ်း တီႈၸဝ်ႈႁဝ်းဝႃႈမႃးၵူႈဝၼ်းဝၼ်းၼၼ်ႉ။ ပေႃးဝႆႉၸႂ်မိူၼ်မၢၵ်ႇလေႃႉဝူဝ်းၼႆႉ ပွင်ႇဝႃႈဢဝ်သတိၼမ်းၼႃႈ ႁဝ်းၵႂႃႇယၵ်ႉ ႁဝ်းၶႂ်ႈႁႂ်ႈမၼ်းႁၢႆ။ ၵမ်းၼႆႉ ႁဝ်းၵႂႃႇႁၼ်ၸဵပ်းယဝ်ႉ ႁဝ်းၵႂႃႇမၢတ်ႈၵႂႃႇမၢႆၵႂႃႇတွင်း ၵႂႃႇမၢတ်ႈၵႂႃႇမၢႆၵႂႃႇတွင်း။ ဢေႃႈ ၸဵပ်းယဝ်ႉ ၸဵပ်းယဝ်ႉ ဢေႃႈ ႁူႉယဝ်ႉ ႁူႉ ဢေႃႈ တုၵ်ႉၶ တုၵ်ႉၶ ဢေႃႈ လိူဝ်ၸႂ် လိူဝ်ၸႂ်ယဝ်ႉ။ ဢၼ်ၼႆႉ ပွင်ႇဝႃႈပဵၼ်သတိၼမ်းၼႃႈ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇၼမ်းၼႃႈ။ မၼ်းတေမိူၼ်ၼင်ႇႁိုဝ်လႃႇ၊ မၼ်းမိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း။ ပေႃးဝူဝ်းဢဝ်ႁဝ်းၵႂႃႇတူၵ်းတီႈလႂ်ၼႆၵေႃႈ မၢၵ်ႇလေႃႉၼႆႉ မၼ်းတေၵႂႃႇတူၵ်းတီႈၼၼ်ႈ၊ ႁဝ်းဢမ်ႇႁူႉဝႃႈ ဝူဝ်းမၼ်းတေၵႂႃႇတၢင်းလႂ်ၼႆ။ ပေႃးႁဝ်းဢဝ်သတိၼမ်းၼႃႈၼႆႉ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးမၼ်းၸဵပ်းႁၢဝ်ႈႁႅင်းမႃးၼႆ ႁဝ်းတေတူၵ်းၸႂ် ႁဝ်းတေပေႃးဝႆးဝႆး ႁဝ်းၵူဝ်မၼ်းၼႃႇ။ ပေႃးမႃးမိူဝ်ႈလႂ်ၵေႃႈ ႁဝ်းတေၸဵပ်း ႁဝ်းတေဢမ်ႇဢူတ်းဢမ်ႇယိူၼ်ႉလႆႈ ၵွပ်ႈပိူဝ်ႈႁဝ်းဢမ်ႇမီးပိင်ႇၺႃႇၼမ်းၼႃႈလႄႈ။ ဢၼ်ၼႆႉပိူင်ၼိုင်ႈ ပွင်ႇဝႃႈဝူၼ်ႉယူႇ ႁဝ်းဢမ်ႇႁၼ်ၼႃႇ၊ မိူၼ်ၼင်ႇဢၼတ်ႉတ ဢၼတ်ႉတယူႇၵေႃႈ ႁဝ်းဢမ်ႇႁၼ်ၸဵပ်းတႄႉ ႁဝ်းပေႃးဝူၼ်ႉဝႃႈပဵၼ်ဢၼတ်ႉတ၊ ႁဝ်းဢမ်ႇပႆႇႁၼ်တုၵ်ႉၶတႄႉၼႆ ႁဝ်းပေႃးဝူၼ်ႉပဵၼ်ဢၼတ်ႉတၼႆ။ ဢၼ်ၼႆႉပွင်ႇဝႃႈပဵၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼႆ။ ၵေႃႈၼႆ ယႃႇပေဝႆႉၸႂ်မိူၼ်ၼင်ႇတူဝ်ဝူဝ်းၼႆ။ ဢၼ်တူဝ်ဝူဝ်းၼၼ်ႉ မိူၼ်ၼင်ႇႁိုဝ်လႃႇ၊ ႁဝ်းႁၼ်ယူႇ ႁဝ်းဢမ်ႇဝူၼ်ႉ ႁွင်ႉဝႃႈသမႃႇထိၼမ်းၼႃႈ။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃး မိူၼ်ၼင်ႇၸႂ်ႁဝ်းၽူင်ႉပိဝ် မိူၼ်ၼင်ႇႁဝ်းႁၼ်ၸဵပ်းယူႇ မိူၼ်ၼင်ႇႁဵတ်းႁႂ်ႈႁဝ်းပဵၼ်တုၵ်ႉၶၸႂ်ယူႇၼႆ ႁဝ်းဢမ်ႇမေႃဝူၼ်ႉဝၢင်းလႆႈ ပွႆႇႁႂ်ႈမၼ်းမိူၼ်ၼင်ႇၵူၼ်းၼွၼ်းလပ်း။ မၼ်းတေမိူၼ်ႁိုဝ်လႃႇ၊ မၼ်းမိူၼ်ၼင်ႇဝႃႈ ႁဝ်းတၢမ်ၸႂ်ဝူဝ်းဢႃႈ၊ ႁဝ်းၸွမ်းၸႂ်ဝူဝ်း၊ ဝူဝ်းၶႂ်ႈၵႂႃႇတၢင်းလႂ်ၵေႃႈ ပွႆႇမၼ်းလႄႈ။ ၵွပ်ႈပိူဝ်ႈဝႃႈ ဝူဝ်းသွင်တူဝ်ၼႆႉၵေႃႈ မၼ်းသမ်ႉလၢၵ်ႈလေႃႉလူး။ ပေႃးႁဝ်းတေၸွမ်းၸႂ်ဝူဝ်းၼႆႉ ဢမ်ႇလႆႈၼႆဝႃႈ။ မၼ်းတေပဵၼ်သမႃႇထိၼမ်းၼႃႈ၊ ႁၼ်ယူႇ ႁဝ်းဢမ်ႇဝူၼ်ႉ ပဵၼ်ဢၼတ်ႉတ။ ၵမ်းၼႆႉ ပေႃးဝူဝ်းမၼ်းၵႂႃႇႁၼ်ၼမ်ႉယဝ်ႉၼႆ မၼ်းတေဝႄႈၵိၼ်ၼမ်ႉ၊ ပေႃးၵႂႃႇႁၼ်ယႃႈၶဵဝ် မၼ်းတေဝႄႈၵိၼ်ယႃႈၶဵဝ်၊ ပေႃးၵႂႃႇႁၼ်ဝူဝ်းပူႉဝူဝ်းမႄႈယဝ်ႉၼႆ မၼ်းသမ်ႉၶႂ်ႈႁႃဝူဝ်းပူႉဝူဝ်းမႄႈ။ ပေႃးႁဝ်းၸွမ်းၸႂ်ဝူဝ်း ဢဝ်ၸႂ်ဝူဝ်းဝႃႈတႄႉၵေႃႈ ႁဝ်းဢမ်ႇထိုင်ယဝ်ႉဢႃႈ။ မၼ်းတေႁႃဝႄႉၵိၼ်တၢင်းၼႆႉတၢင်းၼၼ်ႈ၊ ၵွပ်ႈပိူဝ်ႈဝႃႈ ဝူဝ်းၼႆႉ ႁဝ်းပၼ်မၼ်းၵိၼ်လီယဝ်ႉၼေႃႈ၊ ယႃႈၵေႃႈ ႁဝ်းပၼ်မၼ်းၵိၼ်ဢိမ်ႇယဝ်ႉၼေႃႈ၊ ၼမ်ႉၵေႃႈ ပၼ်ၵိၼ်တဵမ်ထူၼ်ႈယဝ်ႉၼေႃႈ။ ႁဝ်းလူဝ်ႇသိုပ်ႇၶၢဝ်းတၢင်းထိုင်တီႈႁဝ်းယိူင်းဢၢၼ်း တီႈဢထိထၢၼ်ႇၶွင်ႁဝ်းၼႆႉ ၶၢဝ်းတၢင်း 2 ၸူဝ်ႈမူင်းၼႆႉ ၼင်ႇႁိုဝ်လႄႈမၼ်းတေထိုင်ၼႆၵေႃႈ ႁဝ်းၵေႃႈပေႃးပၼ်မၼ်းၵိၼ်ဢိမ်ႇယဝ်ႉၼႃႇ ႁဝ်းတေၵႂႃႇၵူဝ်ႁႅင်းမၼ်း။ မိူၼ်ၼင်ႇၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉၼႃႇ ႁဝ်းဢထိထၢၼ်ႇဢဝ်လူး ႁဝ်းလူႇပၼ်ဢဝ်လူး လူႇပၼ်ၽြႃးတြႃးသင်ႇၶႃႇလူး တေၵႂႃႇၵူဝ်ႁႅင်းမၼ်း။ ၵေႃႈၼႆ ပေႃးၵႂႃႇၸွမ်းၸႂ်ဝူဝ်းၼႆႉ မိူၼ်ၼင်ႇၼၼ်ဝႃႈ မၼ်းၶႂ်ႈဝႄႉတီႈလႂ် မၼ်းဝႄႉ ၶႂ်ႈဝႄႉသၢႆႉဝႄႉ ၶႂ်ႈဝႄႉၶႂႃဝႄႉ တိၵ်းတိၵ်း မၼ်းဢမ်ႇထိုင်တီႈထိုင်တၢင်းဢီႈပွၵ်ႈဢႃႈ။ မိူၼ်ၼင်ႇ ပေႃးႁဝ်းၸွမ်းၸႂ်ဝူဝ်း ၶႂ်ႈမႃးတၢင်းလင်ၵေႃႈၵႂႃႇ ၶႂ်ႈမႃးတၢင်းၼႃႈၵေႃႈမႃး ၶႂ်ႈသၢႆႉၵေႃႈသၢႆႉ ၶႂ်ႈၶႂႃၵေႃႈၶႂႃ ၵမ်းၽိုၼ်ႉၵေႃႈၽိုၼ်ႉမႃး ယၵ်ႉၵႂႃႇယၵ်ႉမႃး မၢင်ပွၵ်ႈၵေႃႈ မိူၼ်ငဝ်း မိူၼ်ၼွၼ်းလပ်းဝႆႉ ဢမ်ႇမီးၺၢၼ်ႇပိင်ႇၺႃႇတႃႇတေဝူၼ်ႉ။ ၵွပ်ႈပိူဝ်ႈဝႃႈ ၵၢၼ်ၶွင်ႁဝ်းၼႆႉ မၼ်းပဵၼ်ၵၢၼ်ပိင်ႇၺႃႇ ႁၼ်ၼႆႉ ဝူၼ်ႉၸွမ်းတိၵ်းတိၵ်း ၼင်ႇႁိုဝ်ၼႆ မၼ်းတေဢမ်ႇပဵၼ်ဢတ်ႉတၵဝ်ၼၼ်ႉၼႃႇ။ ဢဝ်ဢၼတ်ႉတတတ်းပႅတ်ႈတိၵ်းတိၵ်း ႁွင်ႉဝႃႈ ပိင်ႇၺႃႇသမႃႇတိထိႁၼ် ပိင်ႇၺႃႇသမႃႇသင်ႇၵပ်ႉပ ဝူၼ်ႉႁဝ်းသမ်ႉဢမ်ႇႁဵတ်း မၼ်းၵေႃႈမိူၼ်ဝူဝ်းသွင်တူဝ်။ သမ်ႉတေလႆႈဝႆႉၸႂ်မိူၼ်ၼင်ႇႁိုဝ်လႃႇၼႆ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းဢႃႈ။ သမႃႇတိထိဢၼ်ႁၼ် ဢၼ်ပဵၼ်ၵေႃႉႁၼ်ၼၼ်ႉ ၵေႃႉႁၼ်တၢင်းၼၼ်ႉ သမႃႇတိထိပဵၼ်ၵေႃႉႁၼ်တၢင်း ယၢပ်ႇသၢႆၸိူၵ်ႈဢႃႈ ယၢပ်ႇသၢႆၸိူၵ်ႈ ဢၼ်ဝူဝ်းသွင်တူဝ်ၼၼ်ႉဝႆႉ ယၢပ်ႇသၢႆၸိူၵ်ႈဝႆႉ ၼင်ႇႁိုဝ်လႄႈမၼ်းတေဢမ်ႇဢွၵ်ႇတၢင်း ၼင်ႇႁိုဝ်လႄႈမၼ်းတေဢမ်ႇဝႄႉႁႃၵိၼ်ယႃႈ ၼင်ႇႁိုဝ်လႄႈမၼ်းတေဢမ်ႇဝႄႉၵိၼ်ၼမ်ႉ ၼင်ႇႁိုဝ်လႄႈမၼ်းဢမ်ႇဝႄႉႁႃဝူဝ်းပူႉဝူဝ်းမႄႈၼၼ်ႉၼႆ တိုတ်ႉၸိူၵ်ႈမၼ်းၶႅင်ၶႅင် ႁႂ်ႈမၼ်းမႃးၼႂ်းတၢင်းသိုဝ်ႈသိုဝ်ႈၼႆ။ ပေႃးဝႃႈမၼ်းယင်းလိူဝ်ၵမ်းယူႇ မၼ်းဢမ်ႇၶႂ်ႈမႃးသိုဝ်ႈသိုဝ်ႈၼႆၵေႃႈ သမ်ႉဢဝ်မၢၵ်ႇတႃသမႃႇသင်ႇၵပ်ႉပ ၽတ်ႉပၼ်မၼ်းတိၵ်းတိၵ်း ဝူၼ်ႉပၼ်မၼ်းတိၵ်းတိၵ်းဢႃႈ။ ဢၼ်ဝူၼ်ႉၼႆႉ ပွင်ႇဝႃႈ ႁဝ်းတတ်းပၼ်မၼ်းတိၵ်းတိၵ်းဢႃႈ။ မိူၼ်ၼင်ႇဢဝ်ၶွၼ်ႉမႆႉဢၼ်လႂ် ၽၢတ်ႇႁႅမ်မၼ်းတိၵ်းတိၵ်းဢႃႈ။ ပေႃႉဝုပ်ႉတီႁႅမ်မၼ်းတိၵ်းတိၵ်းဢႃႈ။ ၵေႃႈၼႆ ပေႃးႁႅမ်မၼ်းတိၵ်းတိၵ်း ၽၢတ်ႇတိၵ်းတိၵ်း ဢၼတ်ႉတ ဢၼတ်ႉတ ဢမ်ႇၸႂ်ႈၵဝ်တိၵ်းတိၵ်းယဝ်ႉၼႆၵေႃႈ ဝူဝ်းၼႆႉ မၼ်းတေသိုပ်ႇၵႂႃႇသိုဝ်ႈသိုဝ်ႈယဝ်ႉဢႃႈ။ မိူၼ်ၼင်ႇႁဝ်းယၢမ်ႈႁၼ်ပိူၼ်ႈၶပ်းလေႃႉဝူဝ်း ႁဝ်းတေႁၼ်ယူႇလူး။ ပေႃးႁဝ်းယၢမ်ႈၶပ်းလေႃႉဝူဝ်းၵေႃႈ ႁဝ်းၵေႃႈတေႁၼ်ယူႇ။ ပေႃးဢဝ်တၢမ်ၸႂ်ဝူဝ်းၼႆႉ မၼ်းဢမ်ႇလႆႈၼႃႇ၊ မၼ်းၶႂ်ႈၵႂႃႇတၢင်းလႂ်ၵႂႃႇၼႆတိၵ်းဢႃႈ။ ယူႇလႂ် မၼ်းတေလႆႈမီးၸိူၵ်ႈယၢပ်ႇဝႆႉ ၼႂ်းမိုဝ်းၶွၼ်ၶႂႃ ဢဝ်ၶွၼ်သၢႆႉၼၼ်ႉ မိုဝ်းၶွၼ်ၶႂႃသမ်ႉယၢပ်ႇၶွၼ်ႉဝႆႉ ၼင်ႇႁိုဝ်လႄႈ မၼ်းတေဢွၵ်ႇတႃႈဢွၵ်ႇတၢင်း ႁႂ်ႈမၼ်းၵႂႃႇသိုဝ်ႈသိုဝ်ႈ ၽၢတ်ႇပၼ်တိၵ်းတိၵ်း ႁႅမ်ပၼ်တိၵ်းတိၵ်း ၶႃႈပၼ်တိၵ်းတိၵ်း။ ပေႃးမၼ်းတေၵႂႃႇဝူၼ်ႉပဵၼ်ဢတ်ႉတ ဝႃႈၶဝ်ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႉ ၶႂ်ႈၵႂႃႇဝူၼ်ႉၶႃ ဝူၼ်ႉမိုဝ်း ဝူၼ်ႉႁူဝ် တိၵ်းတိၵ်းၵေႃႈ ဢဝ်သၢႆၸိူၵ်ႈဢၼတ်ႉတၼႆႉ ၽတ်းတိၵ်းတိၵ်းၵေႃႈ ဢဝ်ၶွၼ်ႉဢၼတ်ႉတၼႆႉ ဢၼ်ၼႆႉႁွင်ႉဝႃႈ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းဢႃႈ။ ႁွင်ႉဝႃႈ မၢၵ်ႇတႃသမ်ႇမႃႇတိတ်ႉထိ လႄႈ မၢၵ်ႇတႃသမ်ႇမႃႇသင်ႇၵပ်ႉပ။ မၢၵ်ႇတႃသမ်ႇမႃႇတိတ်ႉထိႁၼ် မၢၵ်ႇတႃသမ်ႇမႃႇသင်ႇၵပ်ႉပဝူၼ်ႉ ပဵၼ်ၵေႃႉႁႃပၼ် မၢၵ်ႇတႃသမ်ႇမႃႇသင်ႇၵပ်ႉပၼႆႉ။ မၢၵ်ႇတႃသမ်ႇမႃႇတိတ်ႉထိ သမ်ႉပဵၼ်ၵေႃႉႁၼ် ၵေႃႉႁၼ်ဢၼ်တႄႉ ႁၼ်သၽႃႇဝဢၼတ်ႉတဢၼ်တႄႉ။ သမ်ႇမႃႇသင်ႇၵပ်ႉပ သမ်ႉပဵၼ်ၵေႃႉႁႃပၼ် ဢဝ်ဢၼတ်ႉတ သမ်ႉၶိုၼ်းႁၼ်ဢၼတ်ႉတၼႆႉ ပေႃးတေဝႃႈသိုဝ်ႈသိုဝ်ႈၵေႃႈ ပေႃးႁဝ်းႁၼ်ၸဵပ်းၶိုၼ်းယဝ်ႉ ႁၼ်တုၵ်ႉၶပဵၼ်ပိူင်ၼိုင်ႈပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ ဝူၼ်ႉဢၼတ်ႉတၵႂႃႇတိၵ်းတိၵ်း ဢီႈသင်ပေႃႇၵိူတ်ႇၶိုၼ်ႈမႃးၵေႃႈ ဢူတ်းႁဝ်းယိူၼ်ႉဢဝ် ယႃႇပေဝႆႉမႆႈၸႂ်မိူၼ်ၼင်ႇဝူဝ်း ဢဝ်တၢမ်ၸႂ်ဝူဝ်းဢမ်ႇလႆႈ၊ ယႃႇပေဝႆႉမိူၼ်ၼင်ႇမၢၵ်ႇလေႃႉဝူဝ်းၵေႃႈဢမ်ႇလႆႈ၊ လူဝ်ႇလႆႈဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆႉ သိုပ်ႇၶပ်း သိုပ်ႇပႆယၢင်ႈၶၢဝ်းတၢင်းၵႂႃႇထႅင်ႈတိၵ်းတိၵ်းဢႃႈ။ ၼိုင်ႈ ယႃႇပေၵူဝ် ၸဵပ်းမႃး တုၵ်ႉၶမႃး တၢၼ်ႇႁိုဝ်ၵေႃႈ ႁႂ်ႈႁဝ်းမေႃယွမ်းႁပ်ႉဝၢင်းပဵၼ်ဢၼတ်ႉတလႆႈ။ သွင် ယႃႇပေၵၢၼ်ႉ ၵွပ်ႈပိူဝ်ႈၶၢဝ်းယၢမ်းမၼ်းပႆႇထိုင်တိူဝ်ႉ။ သၢမ် ယႃႇပေၶၢၼ်ႉဝူၼ်ႉၼႃႇ ဝူၼ်ႉတိၵ်းတိၵ်း ပေႃးမၼ်းမႃးၼႆႉ ၸႂ်ႁဝ်းၽူင်းပိဝ်ယူႇလႄႈသင် ႁၼ်ဢၼ်လႂ်ဢၼ်ၼိုင်ႈယူႇလႄႈသင် ႁၼ်ၸဵပ်းႁၼ်တုၵ်ႉၶယူႇလႄႈသင် ၼႆ သဵင်တီႈႁၼ်ႁဝ်းၶႂ်ႈယိၼ်းၵေႃႈ သမ်ႉလႆႈယိၼ်းယူႇတိၵ်းတိၵ်း သဵင်ၽူၼ်ဢႃႈ သဵင်မုၼ်ၸၢင်းဢႃႈ သဵင်ၽႂ်ၵေႃႈလီ ဢၼ်ႁဝ်းဢမ်ႇၶႂ်ႈယိၼ်း ႁဵတ်းႁႂ်ႈႁဝ်းသုၵ်ႉသၵ်ႉ ငုတ်းငိတ်း ယူႇယၢပ်ႇၸႂ် ၸႃႉၸႂ်ဢမ်ႇလီၼႆ။ ဢေႃႈ ၵွပ်ႈပိူဝ်ႈဝႃႈ ၸႂ်ၸႃႉၸႂ်ဢမ်ႇလီၼႆႉ ႁဵတ်းႁႂ်ႈၵဝ်ပဵၼ်တုၵ်ႉၶၼေႃႈ ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ႁႂ်ႈႁဝ်းဝူၼ်ႉ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းဢႃႈ ဝႃႈႁဝ်းႁဵတ်းၵၢၼ်သင် ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ။ ႁဝ်းႁဵတ်းၵၢၼ်တႃႇတေဢွၵ်ႇ မႄႈၼမ်ႉ ႁွင်ႉဝႃႈ မေႃႈၼႃးလၢႆးသီႇမေႃႈၼၼ်ႉၼႃႇ ဢပႃႇယသီႇၽုမ်ႇမိၼႆႉ ဢွၵ်ႇ ပေႃးႁဝ်းဢွၵ်ႇဢၼ်ၼၼ်ႉလႄႈၵေႃႈ ႁဝ်းပူၼ်ႉတုၵ်ႉၶ။ ယဝ်ႉၵေႃႈ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇ တိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်။ ယႃႇပေဢဝ်လွင်ႈတၢင်းလင်မႃးႁဵတ်းႁႂ်ႈပဵၼ်တုၵ်ႉၶ။ ယႃႇပေဢဝ်လွင်ႈတၢင်းၼႃႈ ယင်းပႆႇထိုင်တိူဝ်ႉၼၼ်ႉ ဢဝ်ဝူၼ်ႉၵႂႃႇလိုၵ်ႉ ဝူၼ်ႉၵႂႃႇလိူဝ်။ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇယူႇသေႇသေႇ။ ယဝ်ႉၵေႃႈ ယႃႇပေဢၢႆဢႃႈ သင်ဝႃႈၶႂ်ႈႁၢၵ်ႈ ၼမ်ႉလၢႆးၶႂ်ႈလႆၼႆၵေႃႈ ႁႂ်ႈႁဝ်းဢဝ်ၽႃႈၸဵတ်ႉလွင်းၼႆ ပွႆႇမၼ်းလႆ။ ပေႃးႁဝ်းႁၼ်လႆဢၢၼ်ႇဝႆႉ ႁဝ်းဢမ်ႇႁူႉတေယၵ်ႉပဵၼ်ဢၼ်လႂ်။ မၢင်ပွၵ်ႈပွၵ်ႈ ၸဵပ်းၵေႃႈလူဝ်ႇတူၺ်း ၼမ်ႉလၢႆးၵေႃႈလူဝ်ႇတူၺ်းၼႆ မၼ်းတူၺ်းယၢပ်ႇၼႃႇ။ တီႈလႂ်မၼ်းၶႂ်ႈဢွၵ်ႇၵေႃႈ ပွႆႇမၼ်းဢွၵ်ႇ၊ ၶႂ်ႈႁၢၵ်ႈၵေႃႈ ပွႆႇမၼ်းႁၢၵ်ႈ၊ ယႃႇပေဢၢႆ တြႃးမၼ်းပဵၼ်သင်။ ပေႃးယဝ်ႉ ႁဝ်းၵႂႃႇသၵ်ႉၼႆၵေႃႈယဝ်ႉ ဢၼ်ဢၢႆၼႆႉ လီၵူဝ်၊ ဢၢႆၼႆႉ လီၵူဝ်ၼႃႇ။ ပေႃးဝႃႈ ဢူတ်းႁဝ်းယိူၼ်ႉ ႁဝ်းဢမ်ႇဢဝ်ဢွၵ်ႇၼႆၵေႃႈ မၼ်းၸၢင်ႈႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇႁဝ်းမိူၼ်ၵၼ်ၼႃႇ။ တႃႇႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ သိုပ်ႇၶၢဝ်းတၢင်း ႁႂ်ႈလႆႈႁၼ်သၽႃႇဝဢၼတ်ႉတ။ တီႈႁူဝ်တေႃႇပၢႆတိၼ်ၼႆႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ၊ ႁၼ်ဢၼတ်ႉတ၊ ႁႃဢၼတ်ႉတ၊ ႁၼ်ဢၼတ်ႉတ၊ ဢဝ်ဢၼတ်ႉတ ဝူၼ်ႉတတ်းဢတ်ႉတ၊ ယဝ်ႉၵေႃႈ သိုပ်ႇၶၢဝ်းတၢင်းၵႂႃႇထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ သဵင်ဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ႁွၼ်ႉၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွၼ်ႇ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ၼၢမ်ႇၶၼ်ႇထႃႇ ၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉဝႃႈပဵၼ်ၵဝ်ၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ႁဝ်းၽူင်ႉပိဝ်ယူႇ ဢၼ်ဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ် ႁူႉႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ် ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ် ႁူႉႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ လွႆးလွႆး။ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃထမ်းဢၼတ်ႉတသုတ်းယွတ်ႈ။ ၵေႃႉလႂ်သၽႃႇဝယင်းဢမ်ႇပႆႇသုတ်း ပႆႇသဵင်ႈ ပႆႇၵဵင်ႈတိူဝ်ႉၼႆၵေႃႈ ၶႅၼ်းတေႃႈသိုပ်ႇၵၢၼ်ပတိပတ်ႉၵႂႃႇ။ တေႃႈၼႆႉၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈမႃးႁပ်ႉၽွၼ်းလီ ၵုသူဝ်ႇ တီႈဢၼ်ႁဝ်းလႆႈမႃးပတိပတ်ႉၵျၢင်ႉၵမ် ၵမ်ႇမထၢၼ်းၼၼ်ႉတ ဝိပသ်သၼႃႇ တီႈၼႆႈ ႁႂ်ႈႁဝ်းၵူႈၵေႃႉၵူႈၵူၼ်းၼႆႉ တင်ႈၸႂ်တင်ႈၶေႃး ၽႄႇမဵတ်ႉတႃႇထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ပေႃႈမႄႈႁဝ်းတင်းသဵင်ႈ ယဝ်ႉၵေႃႈ သတ်ႉတဝႃႇတင်းမူတ်းတင်းသဵင်ႈ ႁႂ်ႈၶဝ်လႆႈမႃးႁပ်ႉၽွၼ်းလီ ၵုသူဝ်ႇ တီႈဢၼ်ႁဝ်းလႆႈမႃးႁဵတ်း ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်တဵတ်ႇသႅပ်း တႅတ်ႈပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ။